ဝႆႉမိူဝ်ႈၽုၵ်ႈ ဢမ်ႇၼၼ်ၵေႃႈ မိူဝ်းၼႃႈ တၢင်ႇလႆႈထူပ်းၵၼ်ၼႆ ၼႆႉမၼ်းဢမ်ႇလႆႈၼွၼ်း။ ထူပ်းၵၼ်မိူဝ်ႈလဵဝ်ၼႆႉ သေၸႃႇလိူဝ်ပိူၼ်ႈ လႄႈၼွၼ်းလိူဝ်ပိူၼ်ႈ။ ယွၼ်ႉၼၼ်လႄႈ မိူဝ်ႈၼႆႉ ႁဝ်းတေၶႂ်ႈမႃး ဢုပ်ႇမေႇၵၼ် ၶေႃႈၵႂၢမ်းဢၼ်ဝႃႈ သူင်ႇမဵတ်ႉတႃႇၼႆႉ ၵူၼ်းဢၼ်ယၢမ်ႈငိၼ်းၵေႃႈမီး၊ သူင်ႇမဵတ်ႉတႃႇၼႆႉ ယၢမ်ႈငိၼ်းၵူႈၵေႃႉၼေႃႈ။ ႁပ်ႉမဵတ်ႉတႃႇၼႆႉၵေႃႈ ယၢမ်ႈငိၼ်းၵၼ်။ ၵမ်းၼႆႉသမ်ႉထႅင်ႈ ပိုၼ်ၽႄႈမဵတ်ႉတႃႇ ဝႃႈၸိူင်ႉႁိုဝ်ၵေႃႈ ပိုၼ်ၽႄႈမဵတ်ႉတႃႇ ယၢမ်ႈငိၼ်းၵၼ်မူတ်းလႄႈ။ ၵမ်းၼႆႉသမ်ႉထႅင်ႈ ၶေႃႈၵႂၢမ်းထႅင်ႈၶေႃႈၼိုင်ႈ ဢၼ်ႁဝ်းယၢမ်ႈငိၼ်းၵၼ်ၼၼ်ႉ ၵဵဝ်ႇလူၺ်ႈလွင်ႈမဵတ်ႉတႃႇသေၼႆႉ ဝႃႈၸိူင်ႉႁိုဝ် ယွၼ်းသူးသူင်ႇပၼ်မဵတ်ႉတႃႇ ဝႃႈၸိူင်ႉၼႆ ဝႃႈၼႆၼေႃႈ၊ ယွၼ်းသူးသူင်ႇပၼ်မဵတ်ႉတႃႇ ၼႆႉၵေႃႈ ယၢမ်ႈငိၼ်းၼႃႇ မိူၼ်ၵၼ်ၼႃႇ ယၢမ်ႈငိၼ်းၵၼ်။ ၵႂၢမ်းမၢၼ်ႈၶဝ်ၵေႃႈမီးၼမ်။ ၵမ်းၼႆႉသမ်ႉထႅင်ႈ ၶေႃႈၵႂၢမ်းဢၼ်ႁဝ်းၸႂ်ႉတိုဝ်း ၵႂၢမ်းမၢၼ်ႈတင်းၵႂၢမ်းတႆး ႁဝ်းဢဝ်မႃးၸႂ်ႉတိုဝ်းဝႃႈၸိူင်ႉႁိုဝ်။ ထႅင်ႈဢၼ်ၼိုင်ႈၼႆႉသမ်ႉၼႆႉ ပဵၼ် လႅတ်ႉသွင်ႇ ၼၼ်ႉၵေႃႈမဵတ်ႉတႃႇ ၼၼ်ႉၵေႃႈမဵတ်ႉတႃႇလႅတ်ႉသွင်ႇ။ ၶွင်ၽၢၵ်ႇလၢၵ်ႈသွင်ႇ ဢၼ်ၼၼ်ႉၵေႃႈ မဵတ်ႉတႃႇလၢၵ်ႈသွင်ႇ ႁဵတ်းၸိူင်ႉႁိုဝ်။ ၵမ်းၼႆႉသမ်ႉ လိုၼ်းသုတ်းမႃးၼႆႉ ႁဝ်းၶႂ်ႈဝႃႈၸိူင်ႉႁိုဝ်ၼႆ ႁဝ်းၶႂ်ႈဝႃႈ လႅတ်ႉသွင်ႇၼႆ ဝႃႈၼေႃႈ။ ႁဝ်းၵေႃႈၶႂ်ႈဝႃႈ လၢၵ်ႈသွင်ႇၼႆၼေႃႈ၊ လၢၵ်ႈသွင်ႇပဵၼ်ၵႂၢမ်းတႆး။ ၵမ်းၼႆႉ လုၵ်ႉဢဝ်တီႈလၢၵ်ႈသွင်ႇၼႆႉ ၶိုၼ်းမႃးႁုပ်ႈၶိုၼ်းၼႆႉ မီးတင်းသွင်တူဝ်ဝႆႉ ဝႃႈၸိူင်ႉႁိုဝ်ၼႆ ဢသွင်ႇၼႆဝႃႈ ယၢမ်းၼေႃႈ ဢသွင်ႇ ယၢမ်းယိၼ်းၼႆႉ ပေႃးသၽေႃးသိၼ်ထမ်း ၶူးဝႃးဝုၼ်းသုမႃးၼႆႉ ၶႂ်ႈလႆႈဢသွင်ႇ ဢမ်ႇၸႂ်ႈ။ ဢသွင်ႇၼၼ်ႉပဵၼ်သင်ၼႆ ႁဝ်းပႂ်ႉတူၺ်းၶႃႈၼႆႉ ဢဝ်ၶႂ်ႈႁူႉ ဢသွင်ႇ ယွၼ်ႉၼၼ်လႄႈ ဢၼ်ၶမ်ႈၼႆႉ ႁဝ်းတေမႃးဢုပ်ႇၵုမ်ၵၼ်ၼႆႉ ပဵၼ်လွင်ႈဢၼ်လႂ်ၼႆ ႁူဝ်ၶေႃႈမၼ်းၼႆႉ ပဵၼ်ၼၼ်ႉ လၢႆးမဵတ်ႉတႃႇ ၵွင်ႉၵၼ်မႃး ၼႆႉ ၶမ်ႈၼႆႉ ႁူဝ်ၶေႃႈဢၼ်ႁဝ်းၶႃႈတေမႃးလဵပ်ႈႁဵၼ်း ဢၼ်ႁဝ်းၶႃႈတေမႃးၽိုၵ်းသွၼ်ၵၼ်ၶမ်ႈၼႆႉ ဝႃႈၸိူင်ႉႁိုဝ် လၢႆးမဵတ်ႉတႃႇၵွင်ႉၵၼ် လၢႆးမဵတ်ႉတႃႇၵွင်ႉၵၼ် မေတ္တာချင်းချိတ်ဆက်တဲ့နည်း The ways of connection of loving kindness ဢၼ်ၼႆႉ မၼ်းၵေႃႈ လမ်ႇလွင်ႈတႄႉတႄႉ လၢႆးမဵတ်ႉတႃႇၵွင်ႉၵၼ် တွင်းၶႂ်ႈမဵတ်ႉတႃႇၵွင်ႉၵၼ် တွင်းၶႂ်ႈၵွင်ႉၵၼ် ပေႃးဝႃႈၵွင်ႉၵၼ်ၼႆ ပေႃးမဵတ်ႉတႃႇၵွင်ႉၵၼ်ၵေႃႈ ဢီႈသင်ၵွင်ႉၵၼ်ၼႃႇ ဢၼ်ၽိတ်းၵွင်ႉၵၼ်ၼႃႇ ယၢင်ႇၵၼ်ၵွင်ႉၵၼ်ၵေႃႈ ဢၼ်ၽိတ်းၵွင်ႉၵၼ် ဢၼ်ၽိတ်းၵွင်ႉၵၼ် ပေႃးၼၼ်ၸိုင် မဵတ်ႉတႃႇႁႂ်ႈမၼ်းပေႃးၵွင်ႉၵၼ်ၼၼ်ႉလီ မဵတ်ႉတႃႇ ဢူႈမႄႈတင်းလုၵ်ႈလၢင်း ဢူႈလုၵ်ႈလၢင်းလႄႈ ဢူႈမႄႈ မဵတ်ႉတႃႇႁႂ်ႈပေႃးၵွင်ႉၵၼ်၊ သြႃႇတပႄး တပႄးသြႃႇ မဵတ်ႉတႃႇႁႂ်ႈပေႃးၵွင်ႉၵၼ်၊ ႁဝ်းၼင်ႇၵၼ် ႁႂ်ႈပေႃးမဵတ်ႉတႃႇပေႃးၵွင်ႉၵၼ်ၼႆႉ တေလႆႈႁဵတ်းၸိူင်ႉႁိုဝ်။ ႁဝ်းတေမႃးႁဵၼ်းဢၼ်ၼႆႉ ၸိူင်ႉၼင်ႇၶေႃႈမဵတ်ႉတႃႇၼႆႉ ႁဝ်းၵေႃႈလႆႈယိၼ်းၵၼ် ၸိူင်ႉၼင်ႇဝႃႈ မိူဝ်ႈၵႆႈၶႃႈၽွင်ႈၵေႃႈဝႃႈ ယၢင်ႇၼႆ သူင်ႇမဵတ်ႉတႃႇ ၼေႃႈ သူင်ႇမဵတ်ႉတႃႇ ဢေႃႈ သူင်ႇမဵတ်ႉတႃႇဝႃႈ ႁပ်ႉမဵတ်ႉတႃႇဝႃႈ ၼေႃႈ ပေႃးယဝ်ႉၵေႃႈ မီးထႅင်ႈ ပိုၼ်ၽႄႈမဵတ်ႉတႃႇ ႁွင်ႉ ပိုၼ်ၽႄႈၵေႃႈႁွင်ႉ ၵမ်းၼႆႉ ၶူဝ်းတွၼ်ႈမဵတ်ႉတႃႇ မဵတ်ႉတႃႇလႅတ်ႉသွင်ႇ ၵမ်းၼႆႉ မီးယၢင်ႇထႅင်ႈၼႆႉ သူင်ႇမဵတ်ႉတႃႇသူးတွင်းပၼ် သူင်ႇမဵတ်ႉတႃႇသူးတွင်း ယွၼ်းသူးၼၼ်ႉ ယွၼ်းသူးသူင်ႇပၼ်မဵတ်ႉတႃႇၼႆၵေႃႈလႆႈ။ ၵမ်းၼႆႉသမ်ႉထႅင်ႈ ပၢင်ဢၼ်လၢၵ်ႈသွင်ႇဢႃႈ ၵႂၢမ်း ႁႂ်ႈလူဢဝ်တီႈၵႂၢမ်းမၢၼ်ႈၼေႃႈ မၢၼ်ႈဝႃႈ လႅတ်ႉသွင်ႇ။ ၵမ်းၼႆႉ လုၵ်ႉဢဝ်တီႈလၢၵ်ႈသွင်ႇမႃးၼႆႉ ၶိုၼ်းမႃးပဵၼ် ၵႂၢမ်း ဢသွင်ႇၼႆဝႃႈ။ ၼႂ်းမၢၼ်ႈၶဝ်လႆႈဝႃႈ ဢသွင်ႇ။ ၵမ်းၼႆႉ ႁဝ်းၶႂ်ႈဝႃႈ ႁဝ်းၶႂ်ႈလႆႈဢသွင်ႇ ၸုမ်းမႃးတၢင်းလိူဝ်ၼႆႉ တၢင်းၼႆႉ မႃးတၢင်းလိူဝ်ၼႆႉ မႃးၼင်ႈၼႂ်းၵၢင်ၸိူဝ်းၼႆႉၼႃႇ ၸိူင်ႉပိူၼ်ႈတူၺ်းငဝ်း တူၺ်းရုပ်ႈသျိၼ်ႇၸွမ်းၵၼ်ၼၼ်ႉၼႃႇ တူၺ်းရုပ်ႈသျိၼ်ႇၸွမ်းၵၼ်။ ဢေႃႈ ၸဝ်ႈသြႃႇ ၸဝ်ႈဝႃႈ သြႃႇ ၼၼ်ႉၼႆႉၶႃႈ သြႃႇ မႃးၼင်ႈၼႆႉ မႃးၼင်ႈၼႆႉၶႃႈ သြႃႇ မႃး ဢေႃႈ ဢေႃႈ သြႃႇ ဢသွင်ႇၼႆႉၵေႃႈ ႁဝ်းၶႂ်ႈလႆႈၵၼ်ယၢင်ႇၼႆ ဢသွင်ႇၼႆႉ ပေႃးဝႃႈဢသွင်ႇၼႆႉ ဢသွင်ႇၼႆႉ ဝၢင်းပွၵ်ႈၵေႃႈ တေပဵၼ်တီႈဢသွင်ႇၸဝ်ႈသြႃႇလူင်ၶဝ် ၸဝ်ႈၶူးဝႃးဝုၼ်းၸုမ်ႉၶဝ်၊ ဝၢင်းပွၵ်ႈၵေႃႈ ဢသွင်ႇၸဝ်ႈသြႃႇႁဝ်း ႁူၺ်ႈယဵၼ် ၶႂ်ႈလႆႈၵၼ်ႁိုဝ်။ ဢသွင်ႇၼႆႉ သမ်ႉလုၵ်ႉၵႃႈလႂ်မႃးၼႆၼႆႉ မၼ်းပဵၼ်သင်ဝႃႈ ဢသွင်ႇၼႆႉၼႆ ပေႃးမႃးတူၺ်းၸိူင်ႉၼႆၵေႃႈ ႁူႉ မိူၼ်ၵၼ်ဝႃႈ ၵႂၢမ်းမၢၼ်ႈၼႆႉ ဝႃႈၸိူင်ႉႁိုဝ်ၼႆႉ ၶူဝ်းတွၼ်ႈမဵတ်ႉတႃႇ ၵႂၢမ်းမၢၼ်ႈဝႃႈၸိူင်ႉႁိုဝ်ၼႆ မႃးၼႆႉၼႆႉ မဵတ်ႉတႃႇလႅတ်ႉသဝ်ႇ မဵတ်ႉတႃႇလႅတ်ႉသဝ်ႇ လၵ်းသွင်ႇမဵတ်ႉတႃႇ။ ပေႃးၸိူင်ႉၼၼ်ၸိုင် လၵ်းသွင်ႇဢၼ်ဝႃႈၼႆႉ မၼ်းပဵၼ်သင် ပဵၼ်မဵတ်ႉတႃႇ။ လၵ်းသွင်ႇၼႆႉပဵၼ်သင် မဵတ်ႉတႃႇ။ ပေႃးၸိူင်ႉၼၼ်ၸိုင် ဢသွင်ႇဢၼ်ဝႃႈၵေႃႈ သမ်ႉလုၵ်ႉၵႃႈလႂ်မႃး မဵတ်ႉတႃႇ။ ယွၼ်ႉၼၼ်လႄႈ ပေႃးဝႃႈဢသွင်ႇၼၼ်ႉၼႆႉ မၼ်းတၢင်မဵတ်ႉတႃႇၵူၺ်းၼႆၼႃႇ၊ ဢသွင်ႇမႃးပဵၼ်ၵေႃႈ တၢင်မဵတ်ႉတႃႇ။ ပေႃးဝႃႈဢသွင်ႇၸဝ်ႈပေႃႈသဵၼ်ႈတၢင်းၶူးဝႃးဝုၼ်းၸုမ်ႉၼႆၵေႃႈ ႁဝ်းတေဝႃႈႁိုဝ် မဵတ်ႉတႃႇၸဝ်ႈပေႃႈသဵၼ်ႈတၢင်းၶူးဝႃးဝုၼ်းၸုမ်ႉၼႆႉ မၼ်းပဵၼ်ဢၼ်တၢင်မဵတ်ႉတႃႇၶဝ်ၸဝ်ႈ။ ၵူၺ်းၵႃႈ မဵတ်ႉတႃႇၼႆႉ ၵူၺ်းဢမ်ႇႁူႉဝႃႈ မၼ်းပဵၼ်ဢသင်ၼႆ ႁႃဢၼ်သေဢၼ်ဢၼ်ႁေၵေႃႈ မႃးပၼ်ႇၵၼ်ၼၼ်ႉ၊ ဢၼ်ပၼ်ႇၵၼ်ၼၼ်ႉ ပိူၼ်ႈႁွင်ႉဝႃႈ တၢင်မဵတ်ႉတႃႇ၊ ဢၼ်ၼၼ်ႉၵေႃႈ ၶူဝ်းတွၼ်ႈမဵတ်ႉတႃႇ။ မၢၼ်ႈၶဝ်ၼႆႉဝႃႈ ၸိူင်ႉႁိုဝ်မႃးၼႆၵေႃႈ ၸႂ်ႈၼႃႇ၊ ပႃးမၢၼ်ႈႁဝ်းယဝ်ႉ လၢတ်ႈပႃးမၢၼ်ႈၼႆႉၼႃႇ။ ဝႃႈၸိူင်ႉႁိုဝ်ၼႆ ၶဝ်ၵေႃႈမီးၼႃႇ ၼမ်ၼႃႇ ၶဝ်ဝႃႈ မဵတ်ႉတႃႇပူႇလႄႈၼႆဝႃႈ ၵမ်းၼႆႉမီးထႅင်ႈၼႃႇ မဵတ်ႉတႃႇပေႉလႄႈၼႆၵေႃႈ ၶဝ်မီး၊ ယဝ်ႉၵေႃႈ မဵတ်ႉတႃႇယူႇၵေႃႈ ၶဝ်မီးၼႃႇ။ ၵမ်းၼႆႉ သမ်ႉမီးထႅင်ႈၼႆ ဢမတ်ႉတယ လႅတ်ႉသွင်ႇဢေႃႈ။ ၵမ်းၼႆႉ မႃးထႅင်ႈ ဢၼ်ယၢဝ်းမၼ်း ၶဝ်ဝႃႈၸိူင်ႉႁိုဝ် ဢမတ်ႉတယ မဵတ်ႉတႃႇ လႅတ်ႉသွင်ႇ ယၢမ်ႈယိၼ်းမူတ်းၼႃႇ။ ပေႃးၵႂႃႇၶိုၼ်ႈႁိူၼ်းမႂ်ႇၼႆ ၶဝ်ၵေႃႈတႅမ်ႈ ၶူဝ်းတွၼ်ႈ ဢမတ်ႉတယ မဵတ်ႉတႃႇ လႅတ်ႉသွင်ႇ၊ ပေႃးယဝ်ႉၵေႃႈ မဵတ်ႉတႃႇ လႅတ်ႉသွင်ႇ။ ၵမ်းၼႆႉ သူးတွင်း မဵတ်ႉတႃႇပူႇ ၵႂၢမ်းမၢၼ်ႈမိူၼ်ၵၼ်ၼႃႇ၊ ယွၼ်းသူးသူင်ႇပၼ်မဵတ်ႉတႃႇ၊ သူင်ႇပၼ်မဵတ်ႉတႃႇ သူးတွင်း။ ယွၼ်ႉၼၼ်လႄႈ ဢမတ်ႉတယ မဵတ်ႉတႃႇ လႅတ်ႉသွင်ႇ၊ ဢမတ်ႉတယ လႅတ်ႉသွင်ႇ။ ဢမတ်ႉတယ လႅတ်ႉသွင်ႇၼႆႉ ၶႂ်ႈပေႃးပၼ်လၵ်းသွင်ႇပိူၼ်ႈၼႆႉ ယူႇတီႈမဵတ်ႉတႃႇႁဵတ်းပၼ်။ ၵမ်းၼႆႉ ဢၼ်ပဵၼ်လၵ်းသွင်ႇၼႆႉၵေႃႈ ပဵၼ်မဵတ်ႉတႃႇ။ မဵတ်ႉတႃႇဢၼ်ထႅင်ႈၶေႃႈၼိုင်ႈၼႆႉ ပဵၼ်ဢၼ်လႂ်၊ ပဵၼ်ဢၼ်သူးတွင်း ဢၼ်ယွၼ်းသူး ဢၼ်ယွၼ်းသူးပၼ်ၵၼ်တင်းသဵင်ႈၼၼ်ႉၼႆႉ ပိူၼ်ႈႁွင်ႉမဵတ်ႉတႃႇ။ ဢၼ်ယွၼ်းသူးပၼ်ၵၼ်တင်းသဵင်ႈၼၼ်ႉၼႆႉၵေႃႈ မဵတ်ႉတႃႇ။ ႁဝ်းယွၼ်းသူးပၼ် ႁႂ်ႈသူယူႇလီၵိၼ်ဝၢၼ်ႁေၵမ်းၼႃႈၼႆႉ ဢၼ်ၼၼ်ႉမၼ်းပဵၼ်ၵႂၢမ်းမဵတ်ႉတႃႇၼႃႇ၊ ပဵၼ်ၵႂၢမ်းမဵတ်ႉတႃႇ။ ဢၼ်သူးတွင်း ဢၼ်ယွၼ်းသူးၵေႃႈ ပဵၼ်မဵတ်ႉတႃႇ။ မဵတ်ႉတႃႇဢၼ်ဝႃႈၵေႃႈ ပဵၼ်ၵႂၢမ်းဢၼ်ယွၼ်းသူးလႄႈသူးတွင်း ႁႂ်ႈႁူႉဝႆႉၼႃႇ။ ၵမ်းၼႆႉ လၢႆးဢၼ်ႁဝ်းဝႃႈ မဵတ်ႉတႃႇၼႆႉ ၸႂ်ႁဝ်းၶႂ်ႈပေႃး မီးဝႃႈဢၼ်ၵွင်ႉၵၼ်ၸႂ်။ ၶေႃႈၵႂၢမ်းဢၼ်ဝႃႈမဵတ်ႉတႃႇၼႆႉ ၶေႃႈၵႂၢမ်းဢၼ်ဝႃႈမဵတ်ႉတႃႇၼႆႉ ပဵၼ်ၵႂၢမ်းတႆးဢႃႈ ၵႂၢမ်းမၢၼ်ႈဢႃႈ ၵႂၢမ်းပႃႇလိဢႃႈ။ မဵတ်ႉတႃႇ ပဵၼ်ၵႂၢမ်းႁႃ ၵႂၢမ်းပႃႇလိ ပဵၼ်ၵႂၢမ်းပႃႇလိ။ ယွၼ်ႉမၼ်းပဵၼ်ၵႂၢမ်းပႃႇလိလႄႈ မၼ်းၶွင်ႈၵိုင်ႇၵၢင်ႇပွင်ႇၵၼ်လႄႈဝႃႈ ဢၼ်ႁဝ်းပဵၼ်ၸၢဝ်းၶိူဝ်းပုတ်ႉထၽႃႇသႃႇ ပိူၼ်ႈႁွင်ႉဝႃႈ Buddhist term ၼႆႉ ႁဝ်းဢဝ်ၶေႃႈၵႂၢမ်းဝေႃးႁႃရ ၼႂ်းၽႃႇသႃႇယႄႉ မၼ်းတၢင်ႇၼႆႉ တၢင်ႇၼၼ်ႉ ပီႈၼွင်ႉတၢင်ႇၶိူဝ်းၵေႃႈ ပိူၼ်ႈလၢတ်ႈယူႇၼႆႉ မိူင်းထႆးၼႆႉ ၶႅၼ်းၼႃႇဝႃႈ ၵႂၢမ်းထႆးၼိုင်ႈၶိုၼ်ႈၼႆႉ ၶဝ်သႂ်ႇၵႂၢမ်းပႃႇလိ လူႉမႃး မႃးလၢတ်ႈမူတ်း ႁဝ်းၵေႃႈသႂ်ႇ။ ပေႃးၸိူင်ႉၼၼ်ၸိုင် မဵတ်ႉတႃႇၼႆႉ ၸႂ်ႈၵႂၢမ်းႁဝ်း ပေႃးဝႃႈၵႂၢမ်းႁဝ်း လူဝ်ႇတီႈပွင်ႇမၼ်း တေဝႃႈၸိူင်ႉႁိုဝ် မဵတ်ႉတႃႇၼႆႉ ဢွၼ်ၵၼ်လၢတ်ႈမႃး တီႈပွင်ႇမၼ်းၼႃႇ မၼ်းလဵၵ်ႉၽိတ်း ဢၼ်ထုၵ်ႇႁၼ်ၼႃႇ ႁတ်းလၢတ်ႈၵၼ်ၼၼ်ႉလႄႈ ႁဝ်းႁဵၼ်းႁူမ်ႈၵၼ်ၼႃႇ။ မဵတ်ႉတႃႇၼႆႉၼႃႇ မဵတ်ႉတႃႇၼႆႉ မၼ်းပဵၼ်ၵႂၢမ်းပႃႇလိ ပဵၼ်ၵႂၢမ်းႁၼ် ၶေႃႈၵႂၢမ်းပႃႇလိ တီႈပွင်ႇၵႂၢမ်းတႆးႁဝ်းၶႃႈၼႃႇ တေဝႃႈၸိူင်ႉၼႆၵေႃႈလႆႈဝႃႈၼႃႇ။ မဵတ်ႉတႃႇ မဵတ်ႉတႃႇ ႁၵ်ႉပႅင်းၼႆၵေႃႈ ဝႃႈႁၵ်ႉၼႆၼေႃႈ။ မဵတ်ႉတႃႇႁၵ်ႉၼႆႉ ဢၼ်ၼႆႉ ဢၼ်ႁၵ်ႉပႅင်း မဵတ်ႉတႃႇ ဢူဝ်ႇၶေႇ ဝႃႈၸိူင်ႉႁိုဝ်ထႅင်ႈ ၶႂ်ႈၶႂ်ႈဝႃႈၸိူင်ႉႁိုဝ် မဵတ်ႉတႃႇ တီႈပွင်ႇမဵတ်ႉတႃႇၼႆႉ ႁဝ်းဝႃႈ ဝၼ်းၼႆႉၼႆႉ ပိူၼ်ႈၵေႃႈဝႃႈမဵတ်ႉတႃႇ ႁဝ်းၵေႃႈဝႃႈမဵတ်ႉတႃႇ ၵႂၢမ်းတႆးဝႃႈႁိုဝ်တႄႉတႄႉလႄႈၼႆႉ တေလႆႈႁူႉတီႈပွင်ႇၼႃႇ။ ႁႃႉ ၼမ်ႉသႂ်လီ ႁႃႉ ၼမ်ႉသႂ်လီ ဢေႃႈ မႅၼ်ႈလႄႈၶႃႈ။ ၼမ်ႉသႂ်ဢၼ်ၶႂ်ႈႁႂ်ႈလီ တွင်းမီးယၢင်ႇလႅင်း ၵေႃႈၶႂ်ႈလၢတ်ႈယၢင်ႇလႅင်းၼႃႇ။ ႁႃႉ ဢီႈၵေႃႈ သူင်ႇယိုၼ်ႈ သူင်ႇယိုၼ်ႈ ဝႃႈၵေႃႈ ႁႃႉ ဢီႈၵေႃႈ ႁႃႉ ႁႂ်ႈၽဵင်ႇပဵင်းၵၼ် မဵတ်ႉတႃႇၽဵင်ႇပဵင်းၵၼ် မႅၼ်ႈဢေႃႈၵေႃႈ မႅၼ်ႈၵူၺ်းၵူၺ်းၼႃႇ။ ဝႆႉႁႂ်ႈလႆႈ ႁဝ်းဝႃႈတီႈပွင်ႇမၼ်းၼႆႉ မၼ်းမီးၼမ်ၼမ် ႁဝ်းဢဝ်သွင်ဢၼ်ၼႆႉၵွၼ်ႇၼႃႇ။ မၢႆၼိုင်ႈ မဵတ်ႉတႃႇမၼ်းၼႆႉ ပဵၼ်လွင်ႈႁၵ်ႉပႅင်း ပဵၼ်ဢၼ်ၵေႃႈ ႁၵ်ႉပႅင်း။ မၢႆသွင် မဵတ်ႉတႃႇမၼ်းၼႆႉ ပဵၼ်ၼမ်ႉၸႂ်ၶႂ်ႈႁႂ်ႈၵၼ်လီ ပဵၼ်ၼမ်ႉၸႂ်ဢၼ်ၵေႃႈ ဢၼ်ၶႂ်ႈႁႂ်ႈၵၼ်လီၼႆႉ ဢၼ်ၶႂ်ႈႁႂ်ႈၵၼ်လီ ဢၼ်ၶႂ်ႈႁႂ်ႈၵၼ်လွတ်ႈၽေးၶီ ဢၼ်ၶႂ်ႈႁႂ်ႈၵၼ်လွတ်ႈ ယဝ်ႉၵေႃႈ ၽေးၼၼ်ႉ ဢၼ်ၶႂ်ႈႁႂ်ႈၵၼ် ႁႂ်ႈလႆႈၵတ်းယဵၼ် ၸိူဝ်းၼႆႉၼႆႉ ၼမ်ႉၸႂ်ဢၼ်ၼၼ်ႉ ပဵၼ်ၼမ်ႉၸႂ်မဵတ်ႉတႃႇ။ ၼမ်ႉၸႂ်ဢၼ်ႁၵ်ႉပႅင်းၼႆႉၵေႃႈ ပဵၼ်ၼမ်ႉၸႂ်မဵတ်ႉတႃႇ ၼေႃႈ။ ၵမ်းၼႆႉ မီးထႅင်ႈၶေႃႈ ဢၼ်ဝႃႈႁၵ်ႉဢၼ်ၼၼ်ႉၼႆႉ ၵႂၢမ်းပႃႇလိမီးထႅင်ႈၶေႃႈ မိူၼ်မဵတ်ႉတႃႇ။ ၵွပ်ႈၸိူင်ႉႁိုဝ်ၼႆ ၵႂၢမ်းပႃႇလိမီးထႅင်ႈၶေႃႈၼႆႉ ဢၼ်ၼၼ်ႉႁွင်ႉဝႃႈ တၼ်ႇႁႃႇဝႃႈ မၢႆဝႃႈ တၼ်ႇႁႃႇ။ တၼ်ႇႁႃႇၼႆႉၵေႃႈ ပဵၼ်ၵႂၢမ်းပႃႇလိၵေႃႈ ၵႂၢမ်းပႃႇလိတၼ်ႇႁႃႇၼႆႉ ၵႂၢမ်းတႆးၵေႃႈဝႃႈၸိူင်ႉႁိုဝ် ႁၵ်ႉပႅင်းၼႆႉၼေႃႈၼႆႉ ဢေႃႈ ၸိူင်ႉႁိုဝ် ဢၼ်ပေႃႈမႄႈလုၵ်ႈလၢင်းႁၵ်ႉပႅင်းၵၼ်ၼႆႉ ပႃးတင်းသွင်ဢၼ်ၼႆႉ ဢၼ်တၼ်ႇႁႃႇႁၵ်ႉပႅင်းၵေႃႈမီး ဢၼ်ဢဝ်မဵတ်ႉတႃႇႁၵ်ႉပႅင်းၵေႃႈမီး ဢၼ်ၽူဝ်မေးႁၵ်ႉပႅင်းၵၼ်ၵေႃႈမီး တင်းသွင်ဢၼ်ၸၢင်ႈပဵၼ်လႆႈ။ ပေႃးဝႃႈဢၼ်လဵဝ်ဝႆႉ ဢမ်ႇပႃးၼၼ်ႉၼႃႇ ၶၢဝ်းယၢမ်းလႂ် ဢမ်ႇပွင်ႇႁႃႉ။ မိူဝ်ႈၽွင်းၵူၼ်းၵေႃႉၼိုင်ႈလႄႈၵေႃႉၼိုင်ႈ တိုၵ်ႉႁၵ်ႉပႅင်းၵၼ်ၼႆ ဢမ်ႇပႆႇႁူႉၸၵ်းလွင်ႈဝႃႈ ၼၵ်းၶႂ်ႈ ဢမ်ႇပႃးၼမ်ႉၸႂ်ဢၼ်ၶႂ်ႈႁႂ်ႈၵၼ်လီ ဢၼ်ၼႆႉၵေႃႈသမ်ႉမီး ဢၼ်ၼႆႉၵေႃႈႁဝ်းႁွင်ႉဝႃႈ တၼ်ႇႁႃႇၼႆ ၼၼ်ႉၵေႃႈတၼ်ႇႁႃႇ ၼႆႉၵေႃႈႁၵ်ႉၼႆၼေႃႈ။ ပေႃးၸိူင်ႉၼၼ်ၸိုင် မဵတ်ႉတႃႇၵေႃႈသမ်ႉဝႃႈႁၵ်ႉ ဢၼ်တၼ်ႇႁႃႇၵေႃႈသမ်ႉဝႃႈႁၵ်ႉ ပေႃးၼၼ်ၸိုင် သွင်ဢၼ်ၼႆႉပိူင်ႈၵၼ်ၸိူင်ႉႁိုဝ် လူဝ်ႇမႃးႁူႉလီလီၵေႃႈမႅၼ်ႈ မၼ်းပိူင်ႈၵၼ်ၸိူင်ႉႁိုဝ် ႁၵ်ႉလႄႈႁၵ်ႉမိူၼ်ၵၼ် မၼ်းပိူင်ႈၵၼ်ၸိူင်ႉႁိုဝ် လူဝ်ႇႁူႉဝႆႉ။ ၶွင်ၶႂ်ႈႁူႉဢႃႈ ႁူႉလိူဝ်ႁဝ်းဢႃႈ ယွၼ်ႉၼၼ်လႄႈ ဢၼ်တီႈၼႆႈ ႁၵ်ႉလႄႈႁၵ်ႉမိူၼ်ၵၼ်ၼႃႇ ႁၵ်ႉလႄႈႁၵ်ႉမိူၼ်ၵၼ်ၼႆႉ မၼ်းမႃးပိူင်ႈၵၼ်တီႈလႂ်ၼႃႇ။ ဢၼ်ႁၵ်ႉမဵတ်ႉတႃႇၼႆႉဝႃႈ ႁၵ်ႉတႄႉႁၵ်ႉ ႁၵ်ႉယူႇ ၵူၺ်းၵႃႈဝႃႈ မၼ်းသမ်ႉပဵၼ်သင်ၼႆ ဢေႃႈ ဢၼ်ၼႆႉၼႆႉ ၼႆႉသင် ၼႆႉ မဵတ်ႉတႃႇၼႆႉ ႁၵ်ႉ ဢၼ်တၼ်းၼႃႇၵေႃႈႁၵ်ႉ ႁၵ်ႉၼင်ႇၵၼ်ၼႆႉ သမ်ႉမႃးပိူင်ႈၵၼ်ၼႃႇ။ ဢၼ်ႁၵ်ႉမဵတ်ႉတႃႇၼႆႉသမ်ႉ ဢမ်ႇမီးၸႂ်ၶႂ်ႈဢုပ်ႉပိူင်ႇ ဢမ်ႇမီးၸႂ်ၶႂ်ႈပဵၼ်ႇ ပိုင်ဆိုင်ခြင်းမရှိတဲ့ ချစ်ခြင်းမျိုးကို မေတ္တာ ပွင်ႇၼႃႇ။ ၵမ်းၼႆႉ ဢၼ်တၼ်းၼႃႇၼႆႉၵေႃႈႁၵ်ႉ ဢၼ်တၼ်းၼႃႇႁၵ်ႉၼႆႉသမ်ႉပဵၼ်ၼႃႇ မီးၸႂ်ၶႂ်ႈဢုပ်ႉပိူင်ႇႁင်းၵူၺ်း မီးၸႂ်ၶႂ်ႈပဵၼ်ႇႁင်းၵူၺ်း ႁၵ်ႉၼႆႉသမ်ႉပဵၼ်ၼႃႇ ၼၼ်ႉၵေႃႈ တၼ်းၼႃႇႁၵ်ႉ။ ဢၼ်ဢမ်ႇမီးၸႂ်ၶႂ်ႈပဵၼ်ႇႁေ ႁၵ်ႉၼၼ်ႉသမ်ႉပဵၼ် မဵတ်ႉတႃႇႁၵ်ႉ။ ဒါက ပိုင်ဆိုင်လိုခြင်းမရှိတဲ့ ချစ်ခြင်းမျိုး၊ တဏှာကျတော့ ပိုင်ဆိုင်လိုခြင်းရှိတဲ့ ချစ်ခြင်းမျိုး။ ပိူင်ႈၵၼ်ၼႆႉ တွင်းၸႂ်ႈၸႂ်ႈ ၸႂ်ႈၼႆၵေႃႈ ၶိုၼ်းဝူၼ်ႉတူၺ်း ၵမ်းၵမ်း ၶိုၼ်းတူၺ်း ယၢင်ႇၼႆႉ မီးသွင်မဵဝ်း ဢေႃႈၶႃႈ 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 ယိၼ်းၸူမ်းၶႃႈ။ ၵမ်းၼႆႉ ႁဝ်း ပိူင်ႈၵၼ်ၼႆႉ ၵမ်းၼႆႉ မဵတ်ႉတႃႇဢၼ်ဝႃႈၼႆႉ ႁဝ်းႁူႉတီႈပွင်ႇမၼ်းၼႆႉ မၼ်းပဵၼ်လွင်ႈႁၵ်ႉပႅင်း ၶႂ်ႈပဵၼ်ၼမ်ႉၸႂ်ၶႂ်ႈၵၼ်လီလႄႈ သမ်ႉပဵၼ်တၢင်းႁၵ်ႉဢၼ်ဢမ်ႇမီးၸႂ်ၶႂ်ႈပဵၼ်ႇ ၼၼ်ႉပဵၼ်မဵတ်ႉတႃႇ။ ၼမ်ႉၸႂ်မဵတ်ႉတႃႇၼႆႉ မၼ်းသမ်ႉလုၵ်ႉၵႃႈလႂ်မႃးၼႃႇ၊ တူဝ်ႁႃတီႈမႃးမၼ်းၼႃႇ မၼ်းလုၵ်ႉၵႃႈလႂ်မႃးၼႃႇ။ ၼမ်ႉၸႂ်ဢၼ်ၼႆႉၼႆႉ ပဵၼ်ၼမ်ႉၸႂ်ၼႂ်းသုမ်း မဵတ်ႉတႃႇၼႆႉ ႁဝ်းႁႃတီႈမႃးမၼ်းၵေႃႈၼႆႉ ႁႃတူၺ်းတီႈမႃးမၼ်း မၼ်းလုၵ်ႉၵႃႈလႂ်မႃး။ ယင်းၵေႃႈ ယင်းႁဝ်းလူဝ်ႇလႆႈဝူၼ်ႉၵၼ်ၼႆႉ ပိူၼ်ႈလၢတ်ႈယႃႇပေၵိုၵ်းၵၢင်ႉယူႇ ပိူၼ်ႈလၢတ်ႈ မၼ်းလူဝ်ႇဝူၼ်ႉတူၺ်းလီလီ ၵႂႃႇပဵၼ်ၶၵ်ႉပဵၼ်တွၼ်ႈ ပဵၼ်ၶၵ်ႉပဵၼ်တွၼ်ႈ။ ပိူၼ်ႈဝႃႈႁၵ်ႉၸႃႉ ဢူဝ်ႇၶေႇ ယွၼ်ႉသင်ၼၼ်ႉၼႃႇ ႁဝ်းသႅပ်ႇလႄႈ ၵမ်းၼႆႉႁိုဝ်လႄႈ မီးမႃးလႃႇ ၼမ်ႉၸႂ်မဵတ်ႉတႃႇမႆႈ ပေႃႇမႃးၵႃႈလႂ် လုၵ်ႉၵႃႈလႂ်မႃး လူဝ်ႇႁူႉၵမ်းၼႆႉ လူဝ်ႇႁူႉတီႈမႃး။ ပေႃးဝႃႈႁဝ်းမႃးႁႃတီႈမႃးမၼ်း ပေႃးၼႆၸိုင် ၼမ်ႉၸႂ်မဵတ်ႉတႃႇမႃးၼႆႉ မၼ်းလုၵ်ႉမႃးတီႈၼႂ်း ၼမ်ႉၸႂ်ၵူၼ်းၸၼ်ႉသုင်ဢႃႈ။ လုၵ်ႉမႃးတီႈလႂ်ၵေႃႈ ၼမ်ႉၸႂ်ၵူၼ်းၸၼ်ႉသုင်။ ၵေႃႈမႆႈလုၵ်ႉမႃးတီႈလႂ် လုၵ်ႉမႃးတီႈၼမ်ႉၸႂ်သၢမ်ပျႃႇမႃႇ လုၵ်ႉမႃးတီႈၼမ်ႉၸႂ်သၢမ်ပျႃႇမႃႇ လုၵ်ႉမႃးတီႈလႂ်ၵေႃႈ ၼမ်ႉၸႂ်သၢမ်ပျႃႇမႃႇ လုၵ်ႉမႃးတီႈၼမ်ႉၸႂ်ၵူၼ်းၸၼ်ႉသုင် လုၵ်ႉမႃးတီႈၼမ်ႉၸႂ်သၢမ်ပျႃႇမႃႇ။ မိူၼ်ၸိူင်ႉၼင်ႇ ၼမ်ႉၸႂ်သၢမ်ၼၼ်ႉၵေႃႈ မဵဝ်းပျႃႇမႃႇၼၼ်ႉၵေႃႈမဵဝ်း ၼမ်ႉၸႂ်သၢမ်ပျႃႇမႃႇၼႆႉ ၼမ်ႉၸႂ်ၶွင်မၼ်းၼႆႉ မၼ်းမိူၼ်ၸိူင်ႉၼင်ႇ ၼမ်ႉၸႂ်ၵူၼ်းၸၼ်ႉသုင်ၼၼ်ႉၼႃႇ။ ဢၼ်ၼႆႉ ၵႂၢမ်းပႃႇလိ ၵႂၢမ်းမၢၼ်ႈၶဝ်ဝႃႈ ပျႃႇမသု ပျႃႇမၸရိယ ၼမ်ႉၸႂ်ဢၼ်သုင် လႄႈ ၼမ်ႉၸႂ်ဢၼ်မိူၼ်သၢင်။ ၼမ်ႉၸႂ်သုင် ၼမ်ႉၸႂ်ဢၼ်မိူၼ်သၢင်ၼႆႉ မၼ်းၵႃႈမဵတ်ႉတႃႇၼႆႉ မၼ်းတေမီးဢီႈသင် မဵတ်ႉတႃႇၵေႃႈမီး တေမီးဢီႈသင်ၶႃႈ ႁႃႉ ၵရုၼႃႇ သဝ ၵရုၼႃႇၵေႃႈမီး ဢီႈသင်ၵေႃႈ ၸဝ်ႈၶူးလူင်ၵႆႉႁေႃးၼႃႇ မုတိတႃႇၵေႃႈမီး ဢီႈသင်ၵေႃႈ ဢုပဵၵ်ႉၶႃႇၵေႃႈမီး။ ၵႂၢမ်းပႃႇလိၼႆႉ ပဵၼ်ၵႂၢမ်းပႃႇလိမူတ်းၼႃႇ။ ပေႃးၼၼ်ၼႆ ႁဝ်းလူဝ်ႇမႃးဢဝ် ႁႂ်ႈမၼ်း သၽႃႇဝမၼ်းပဵၼ်ၸိူင်ႉႁိုဝ် သၽေႃးသၽႃႇဝမဵတ်ႉတႃႇ သၽေႃးသၽႃႇဝၵရုၼႃႇ မုတိတႃႇ ဢုပဵၵ်ႉၶႃႇၼႆႉ လူဝ်ႇမႃးႁႃ ၶေႃႈမုၼ်းမၼ်းဢဝ်ၵၼ်မႃး။ ပေႃးႁဝ်းမႃးႁႃၶေႃႈမုၼ်းမၼ်း ပေႃးၼႆၸိုင် မဵတ်ႉတႃႇဢၼ်ဝႃႈၼႆႉၼႃႇ သၽေႃးသၽႃႇဝမၼ်း ပဵၼ်ၸိူင်ႉႁိုဝ်ၼႆ ဢုၼ်ႇၸႂ်လႄႈၵတ်းၸႂ် ယင်းၵေႃႈ ဢုၼ်ႇၸႂ်လႄႈၵတ်းၸႂ်ၼႆႉ ပဵၼ်သင် သၽေႃးမဵတ်ႉတႃႇ။ ၵမ်းၼႆႉ ၵရုၼႃႇၼႆႉသမ်ႉ မိူၼ်ႁိုဝ် ပိူင်ၵၼ်ဢိတ်းၼိုင်ႈ ၼႆႉသမ်ႉ ဢူၼ်ႈၸႂ် ၼူၼ်းၸႂ် ယင်းၵေႃႈ ဢၼ်ဢူၼ်ႈၸႂ် ၼူၼ်းၸႂ်ၼႆႉသမ်ႉ ပဵၼ်သၽေႃးၵရုၼႃႇ။ ၵမ်းၼႆႉ မုတိတႃႇ သၽေႃးမိူၼ်ႁိုဝ် သုမ်းၸႂ် ယင်းၵေႃႈ ပဵၼ်ၸႂ်လၢႆးၼႃႇၼႆႉ ၸႂ်လၢႆး ႁဝ်းၵေႃႈမႃးၽိုၵ်းၸႂ် တင်းဝၼ်းတင်းၶိုၼ်းယူႇၼႆႉၼႃႇ သွင်သၢမ်ဝၼ်း သုမ်းၸႂ်လႄႈ ႁၢၼ်ႉၸႂ် သုမ်းသၽေႃး သုမ်းၸႂ်လႄႈ ႁၢၼ်ႉၸႂ်ၼႆႉ ပိူၼ်ႈႁွင်ႉဝႃႈ မုတိတႃႇ။ ၵမ်းၼႆႉ ဢုပဵၵ်ႉၶႃႇ ဢုပဵၵ်ႉၶႃႇၼႆႉ မိူဝ်ႈၵႆႈဝႃႈၵေႃႈ ၶဝ်ဝႃႈ ၽဵင်ႇပဵင်းၼႆႉ ဝႃႈသေၵေႃႈ မိူဝ်ႈၵႆႈ တင်းၼၼ်ႉၵေႃႈ တင်းဝႃႈ ၼႆႉၵေႃႈ ၽဵင်ႇပဵင်းၵၼ်ၼႆႉ ၶဝ်မွၵ်ႇလႄႈဝႃႈ ၸိူင်ႉၼႆ ၵူၺ်းၵႃႈဝႃႈ ဢၼ်ၸဝ်ႈမႃးၽုၺ်ႇတီႈပွင်ႇ ဢုပဵၵ်ႉၶႃႇသၽေႃးၼႆႉ ႁႂ်ႈပေႃးတွင်းငၢႆႈၼႆ သမ်ႉၸဝ်ႈဝႃႈၸိူင်ႉၼႆ ၸဝ်ႈဝႃႈၸိူင်ႉၼႆ ဝႆႉၸႂ်လႄႈ ဝႆႉၸႂ် ယဝ်ႉၵေႃႈ ၼႆႉ ပဵင်းၸႂ် ဝႆႉၸႂ် ယိူၼ်ႉၸႂ် ပဵင်းၸႂ်ၼႆႉ ဢုပဵၵ်ႉၶႃႇ။ ဢၼ်ႁဝ်းမေႃဝႆႉၸႂ်မႃးၼႆႉ မေႃဝႆႉၸႂ် ဢၼ်မေႃဝႆႉၸႂ်မႃးၼႆႉႁႃႉ ပဵၼ်ၸႂ်ဢုပဵၵ်ႉၶႃႇ။ ဢၼ်မေႃယိူၼ်ႉၸႂ်ၼႆႉၵေႃႈ ပဵၼ်ၸႂ်ဢုပဵၵ်ႉၶႃႇ။ ဢၼ်မေႃပဵင်းၸႂ်ၼႆႉၵေႃႈ ပဵၼ်ဢၼ်ဢုပဵၵ်ႉၶႃႇ။ ဢၼ်ၼႆႉ ဢမ်ႇၸႂ်ႈဝႃႈ ဢုပဵၵ်ႉၶႃႇၼႆႉ ပၢၵ်ႇၵၼ်ပႅတ်ႈ တူၺ်းထိုင်ၵၼ်ၸႂ်ႈၼႆ ၸႂ်ႈႁႃႉ။ ႁဝ်းမေႃဝႆႉၸႂ်ႁဝ်း ႁဝ်းမေႃယိူၼ်ႉၸႂ်ႁဝ်းမႃး ႁဝ်းမေႃဢီႈသင်လႄႈ မေႃပဵင်းၸႂ်ႁဝ်း ပဵင်းပေႃး ဢၼ်ၼႆႉ မၼ်းၶဝ်ႈၵႂႃႇပၢၼ်ၼၼ်ႉ ဢုပဵၵ်ႉၶႃႇ။ ယွၼ်ႉၼၼ်လႄႈ မဵတ်ႉတႃႇၼႆႉ မၼ်းမႃးတီႈလႂ် လုၵ်ႉမႃးတီႈၼႂ်းသုမ်းၶဝ်သီႇဢၼ်ၼႆႉႁႃႉ ႁွင်ႉဝႃႈ ၼမ်ႉၸႂ်ၵူၼ်းၸၼ်ႉသုင် ၼမ်ႉၸႂ်သၢင်ႈယၢင်ႇၼႃႇ။ ဢၼ်ၼႆႉ ႁႂ်ႈပွင်ႇသၽေႃးမၼ်းလီလီၼႃႇ။ မဵတ်ႉတႃႇၼႆႉၵေႃႈ ဢုၼ်ႇၸႂ် ဢမ်ႇၼၼ်ၵေႃႈ ၵတ်းၸႂ်။ ပေႃးပဵၼ်ဢူၼ်ႈၼူၼ်းၸႂ် သမ်ႉပဵၼ်ၵရုၼႃႇ။ ပဵၼ်ၵရုၼႃႇ ထိုင်ပဵၼ်ဢီးလူ ဢမ်ႇဢီးလူ ၵႂၢမ်းတႆးဝႃႈ ဢီးလူ ဝႃႈၵေႃႈ ဢီးလူ ၸႂ်ႈႁႃႉ။ ၼႆႉဢီးလူ ၼႆႉဝႃႈ ၼႆႉဝႃႈႁၵ်ႉၼေႃႈ။ ၼႆႉသမ်ႉၵေႃႈ ဢီးလူဝႃႈ ဢီးလူၼႆႉၵေႃႈ ၼႆႉမၼ်းၵေႃႈ ႁူမ်ၸူမ်း ၼႆႉသမ်ႉမၼ်းၵေႃႈ ဝႆႉဝၢင်း ဝႆႉဝၢင်း ဝႆႉဝၢင်းၵေႃႈ ယႃႇပေပွႆႇဝၢင်းၼႃႇ။ မိူၼ်ၵၼ်ၼႆႉ ဝႆႉဝၢင်းၼႆႉ ဝႆႉဝၢင်း။ ဢီးလူဢၼ်ဝႃႈၼႆႉ ဢၼ်ႁဝ်းဢီးလူပိူၼ်ႈၼႆႉ သၽေႃးသၽႃႇဝၸႂ် တႃႇတေပဵၼ်မႃးၸႂ်ဢီးလူၼႆႉ ၸႂ်ၼႆႉ တေလႆႈပဵၼ်သင် တေလႆႈဢူၼ်ႈ တေလႆႈၼူၼ်း။ ၵူၼ်းၵေႃႉၼိုင်ႈ ဢမ်ႇမီးၸႂ်ဢူၼ်ႈၼူၼ်းႁင်ၼႆတႄႉ တႃႇတေမၼ်းမီးၸႂ်ဢီးလူၵရုၼႃႇၼႆႉ ဢမ်ႇပဵၼ်လႆႈၼေႃႈ။ ဢၼ်ၼႆႉ ၼႆႉႁဝ်းဝႆႉၼႃႇ ႁဝ်းၵႂႃႇဢၼ်ၼႆႉ ဢၼ်ဢုၼ်ႇၸႂ်ၵတ်းၸႂ် မဵတ်ႉတႃႇၼႆႉ မၼ်းႁၵ်ႉ ႁၵ်ႉၼႆႉ ပေႃးႁၵ်ႉၵေႃႈ တၢင်းႁၵ်ႉဢၼ်ဝႃႈၼႆႉ မၼ်းသမ်ႉလႆႈမိူၼ်ၸိူင်ႉႁိုဝ်ဢေႃႈၼႆ မဵတ်ႉတႃႇ ႁၵ်ႉမဵတ်ႉတႃႇ တၢင်းႁၵ်ႉမဵတ်ႉတႃႇၼႆႉ သမ်ႉလႆႈၸိူင်ႉႁိုဝ်ၼႆ လႆႈတၢင်းဢုၼ်ႇၸႂ် လႆႈတၢင်းၵတ်းၸႂ်။ တၢင်းႁၵ်ႉမဵတ်ႉတႃႇမႃးၼႆႉ တေလႆႈၸိူင်ႉႁိုဝ် ဝႃႈထႅင်ႈၵမ်းၼိုင်ႈ လႆႈတၢင်းဢုၼ်ႇၸႂ် လႆႈတၢင်းၵတ်းၸႂ်ၼႆႉ ပဵၼ်ဝႃႈ လႆႈတၢင်းႁၵ်ႉမဵတ်ႉတႃႇ။ ၵၢင်မၼ်းၵႃႈၶႂ်ႈမႃးဝႃႈ ၵဝ်သူင်ႇမဵတ်ႉတႃႇတေႃႇမႂ်း၊ ၵဝ်မီးမဵတ်ႉတႃႇတေႃႇမႂ်း၊ ၵဝ်မီးမဵတ်ႉတႃႇတေႃႇသူ ၵႃႈၶႂ်ႈဝႃႈ။ ၵူၺ်းၵႃႈဝႃႈ ယူႇတီႈမၼ်းသေလႄႈ ႁဝ်းဢိင်တူၺ်းမၼ်းၼႆႉ ပေႃးဝႃႈႁဝ်းဢမ်ႇလႆႈတၢင်းဢုၼ်ႇၸႂ်ၼႆႉ ယႃႇပေယုမ်ႇၼေႃႈ။ ယူႇတီႈမၼ်းဝႃႈ ႁဝ်းမီးမဵတ်ႉတႃႇတေႃႇသူ ၵႃႈၶႂ်ႈဝႃႈ ပေႃးဢိင်တူၺ်းမၼ်းၼႆႉ ပေႃးဝႃႈႁဝ်းဢမ်ႇမီးလႆႈတၢင်းၵတ်းယဵၼ်ၸႂ်ၼႆႉ ၶွင်ဝႃႈ မဵတ်ႉတႃႇမၼ်းၵေႃႈ ႁဝ်း ဢၼ်ၼၼ်ႉ လႆႈၵႂႃႇထႅင်ႈတွၼ်ႈၼိုင်ႈ ပွင်ႇယဝ်ႉၼေႃႈ။ လိူဝ် တီႈတႄႉၼႆႉ လူဝ်ႇသပ်းလႅင်းလွင်ႈမဵတ်ႉတႃႇၼႆႉၵေႃႈ ဝႆႉသေၼႆႉၵေႃႈ မၼ်းမႃးၵွင်ႉၵၼ်၊ မၼ်းသမ်ႉၶဝ်ပဵၼ်ဢုပ်ႉၸူႉလဵဝ်ၵၼ်ၼႆၵေႃႈ မၼ်းၵေႃႈမႃး။ ၵမ်းၼႆႉ မဵတ်ႉတႃႇၼႆႉသမ်ႉ မၼ်းမီးပုၵ်ႉၵူဝ်ႇၵေႃႉၼၼ်ႉၵေႃႉၼႆႉ ယွၼ်ႉၼၼ်လႄႈ ဝႆႉပဵင်းၵၼ်ၵႂႃႇမူတ်း။ ပေႃးဝႃႈ ၵရုၼႃႇၼႆႉသမ်ႉ ဢီးလူၼႆႉ ပေႃးၵႂႃႇၺႃးဢၼ်ဢီးလူမၼ်း ၼၼ်ႉလႄႈ ပေႃးၵရုၼႃႇ။ မုတိတႃႇသမ်ႉ ႁူမ်ၸူမ်း ပေႃးၵႂႃႇၺႃးဢၼ်ႁူမ်ၸူမ်း ၼၼ်ႉလႄႈ ပဵၼ်မုတိတႃႇ။ မဵတ်ႉတႃႇၼႆႉတႄႉ ပဵၼ်လႆႈမူတ်း။ ယွၼ်ႉၼၼ်လႄႈ မၼ်းမႃးယူႇမၢႆၼိုင်ႈ၊ မၼ်းမႃးယူႇမၢႆၼိုင်ႈ။ ၵရုၼႃႇၵေႃႈ ဢီးလူၵေႃႈ ၶဝ်ႈပႃးၼႂ်းၼႆႉ၊ ႁူမ်ၸူမ်းၵေႃႈ ၶဝ်ႈပႃးၼႂ်းၼႆႉ။ ဝၢင်ၵေႃႉ တႃႇတေမီးမဵတ်ႉတႃႇတေႃႇၵၼ်ၼႆႉ တႃႇတေမီးၸႂ်ႁၵ်ႉမဵတ်ႉတႃႇတေႃႇၵၼ်ၼႆႉ မၼ်းပဵၼ်လႆႈမႃး ပဵၼ်လႆႈ ဢီးလူ ၵရုၼႃႇၼႆႉ မႃးပဵၼ်ၵၼ်ၶႃႈ။ ဝၢင်ၵေႃႉ တႃႇတေမီးၸႂ်ႁၵ်ႉမဵတ်ႉတႃႇတေႃႇၵၼ်ၼႆႉသမ်ႉ တေမႃးႁူမ်ၸူမ်း မုတိတႃႇ ဢဝ်ၵုင်ႇဢဝ်မုၼ်ၵၼ်ၼႆႉ ပဵၼ်မႃးမဵတ်ႉတႃႇ။ ၵမ်းၼႆႉ ဢုပဵၵ်ႉၶႃႇၼႆႉသမ်ႉ ဢဝ်ၶဝ်သၢမ်ဢၼ်ၼႆႉ ၽဵင်ႇၽဵင်ႇပဵင်းပဵင်းၵၼ်။ ပေႃးၵႃႈၼႆႉ မီးၸႂ်ႁၵ်ႉမဵတ်ႉတႃႇၼႃႇၵေႃႈဢမ်ႇၸႂ်ႈ၊ ဢီးလူၼႃႇၵေႃႈဢမ်ႇၸႂ်ႈ၊ ႁူမ်ၸူမ်းၼႃႇၵေႃႈဢမ်ႇၸႂ်ႈ၊ ပဵၼ်ပၢၼ်ၵၢင် မေႃဝႆႉၸႂ် မေႃယိူၼ်ႉၸႂ် မေႃပဵင်းၸႂ် တင်းသၢမ်ဢၼ်ၼႆႉ မၼ်းပဵၼ်ဢုပဵၵ်ႉၶႃႇ။ ၶဝ်လႆႈၶဝ်ႈပႃးတင်းသၢမ်ဢၼ်ၼႃႇ။ ဢုပဵၵ်ႉၶႃႇဝႃႈၼႆႉ မဵတ်ႉတႃႇၵေႃႈပႃး၊ ၵရုၼႃႇၵေႃႈပႃး၊ မုတိတႃႇၵေႃႈပႃး၊ ၵူၺ်းၵႃႈ မၼ်းၽဵင်ႇၵၼ် မၼ်းပဵၼ် ပႅၼ်ႇပေႇ။ ပႅၼ်ႇပေႇၼႆႉ ၵႂၢမ်းမၢၼ်ႈဝႃႈ ဢသုၼ်ႇယႃႉ၊ ၵႂၢမ်းဢင်းၵိတ်ႉၶဝ်ဝႃႈ ဢႅၵ်ႉသထရိမ်း၊ မၼ်းပဵၼ်ၸိူင်ႉၼၼ်။ ယွၼ်ႉၼၼ်လႄႈ ဢုပဵၵ်ႉၶႃႇ ပႃးလႆႈပႃးတင်းသၢမ် ၼႆႉ ႁႂ်ႈႁူႉဝႃႈ မၼ်းလုၵ်ႉမႃးတီႈလႂ်၊ လုၵ်ႉမႃးတီႈလႂ်။ ၵမ်းၼႆႉ ႁဝ်းဢွၼ်ၵၼ်ၵႂႃႇတူၺ်းဝႃႈ ၸႂ်ႈယဝ်ႉ လွင်ႈမဵတ်ႉတႃႇ ပဵၼ်ဢီႈသင်၊ တီႈပွင်ႇမၼ်းဢီႈသင်၊ မၼ်းလုၵ်ႉမႃးတီႈလႂ်၊ သၽေႃးသၽႃႇဝမၼ်းၼႆႉ မၼ်းတေလႆႈဢုၼ်ႇၸႂ် လႆႈၵတ်းၸႂ် ႁူႉယဝ်ႉ။ ၵမ်းၼႆႉ ၵူၼ်းႁဝ်း ၵူႈၵေႃႉၵူႈၵေႃႉၼႆႉ ၶႂ်ႈႁႂ်ႈမဵတ်ႉတႃႇၵွင်ႉၵၼ်၊ ၶႂ်ႈႁႂ်ႈၵေႃႈ ၶႂ်ႈလႆႈ ၶႂ်ႈလႆႈၼႆႉ ၵၢင်ႁိုဝ် ပေႃးတေမဵတ်ႉတႃႇၵွင်ႉၵၼ်ၼႆႉ ႁဝ်းတေႁဵတ်းၸိူင်ႉႁိုဝ် မႃး တေလႆႈသူင်ႇမဵတ်ႉတႃႇၵူႈဝၼ်းၼႃႇ တေလႆႈ ဢၼ်ႁဝ်းသူင်ႇၵၼ်ၼၼ်ႉ တေႃႇႁူႉဝႃႈ ႁူႉ တေႃႇယိၼ်းႁႃႉ ယိၼ်း တေႃႇမၼ်းလႆႈဢမ်ႇလႆႈ တေႃႇႁူႉဝႃႈၼႃႇ ႁူႉၼေႃႈ။ ပေႃးဢမ်ႇလႆႈ ပေႃးဢမ်ႇႁူႉၼႆ ၵၢၼ်သူင်ႇယင်းဝႃႈ ႁၢႆၵႂႃႇၵေႃႈ လႆႈလူဝ်ႇႁႃၼႃႇ။ ပေႃးသူင်ႇၶူဝ်းၵေႃႈ ပေႃးၶူဝ်းဢမ်ႇႁွတ်ႈၵေႃႈ မၼ်းႁၢႆလီလီ ၸႂ်ႈႁႃႉ ၵူၼ်းလမ်းႁႃ။ ပေႃးသူင်ႇမဵတ်ႉတႃႇ ပေႃးဝႃႈမၼ်းဢမ်ႇထိုင် ႁဵတ်းမၼ်းဢမ်ႇထိုင် လူဝ်ႇလမ်းႁႃ ၵႂႃႇၶၼ်ႉၵၼ်လႄႈ ဢၼ်ၼႆႉ ႁူႉဢၼ်ၼႆႉၼႆႉ ႁဝ်းဝႃႈပဵၼ်ဝွၵ်းဝႆႉၼႆႉ ဝူၼ်ႉႁၼ်ဢၼ်လီ သူင်ႇသီမဵတ်ႉတႃႇ ဢေႃႈ ႁပ်ႉမဵတ်ႉတႃႇၶိုၼ်း။ ဝူၼ်ႉႁၼ်ဢၼ်လီ သူင်ႇသီမဵတ်ႉတႃႇ ႁပ်ႉမဵတ်ႉတႃႇၶိုၼ်း တိုတ်းၵွင်ႉၵၼ်ယဝ်ႉ။ ငၢႆႈငၢႆႈၵေႃႈ လႄႈ မႃးလႄႈ ၵမ်ႈၵွင်ႈဢႃႈ ၶႂ်ႈယႃႉလႄႈ မၢႆၼိုင်ႈ ပေႃးဝႃႈႁဝ်းတေသူင်ႇပၼ်မဵတ်ႉတႃႇၵူၼ်းၵေႃႉၼၼ်ႉၼႃႇၼႆႉ တေလႆႈဝူၼ်ႉႁၼ်ဢၼ်လီမၼ်းၼႃႇ၊ တေလႆႈဝူၼ်ႉႁၼ်ၵေႃႈ ဢၼ်လီမၼ်းၼႃႇ။ ၵမ်ႈၼမ်မိူဝ်ႈလဵဝ်ၼႆႉ ႁဝ်းသူင်ႇမဵတ်ႉတႃႇၵၼ် ႁဝ်းသင်ႁႂ်ႈႁဝ်းပႆသူင်ႇ ၸိုဝ်ႈဝႃႈ ၵႂႃႇဝူၼ်ႉႁၼ်ဢၼ်လီမၼ်းၼႆ သူင်ႇၼႃႇ။ ယွၼ်ႉၼၼ်လႄႈ တေလႆႈႁွတ်ႈ ႁွတ်ႈလႆႈ ၵွင်ႈပႆၵၼ် ဝူၼ်ႉႁၼ်ဢၼ်လီ သူင်ႇသီမဵတ်ႉတႃႇ။ ပေႃးႁဝ်းဝူၼ်ႉႁၼ်လီယဝ်ႉ သူင်ႇမဵတ်ႉတႃႇၸိူင်ႉၼၼ်ၼႃႇ။ သူင်ႇမဵတ်ႉတႃႇၼႆႉ ဢဝ်ၸႂ်သူင်ႇၵေႃႈလႆႈ မၼေႃးၵမ်ႇမဵတ်ႉတႃႇ။ ဢဝ် မိူၼ်ၸိူင်ႉၼင်ႇႁဝ်းဝႃႈ ႁႂ်ႈယူႇလီ ဢဝ်သုၵ်းႁႂ်ႈလၢပ်ႈ သူင်ႇၵေႃႈလႆႈ ဝၸီႇၵမ်ႇမဵတ်ႉတႃႇ။ ဢမ်ႇၼၼ်ၵေႃႈ ဢဝ်တူဝ်ႁဵတ်းလီဝႃႈ ႁဝ်းမီးမဵတ်ႉတႃႇတေႃႇမၼ်းၵႃႈလီၼႆ ၵႃႇယၵမ်ႇမဵတ်ႉတႃႇႁဝ်းၼႆႉ ၵမ်းၼႆႉ သူင်ႇသီမဵတ်ႉတႃႇ မၢႆသၢမ်ၼႆႉ ႁပ်ႉမဵတ်ႉတႃႇၶိုၼ်းၼႆဝႃႈ။ မၢႆသၢမ်ၼႆႉၵေႃႈ ႁပ်ႉမဵတ်ႉတႃႇၶိုၼ်း ႁပ်ႉမဵတ်ႉတႃႇၶိုၼ်း။ မၢႆ မီးသၢမ်မဵဝ်းၼႆႉၼႃႇ၊ ဝူၼ်ႉႁၼ်ဢၼ်လီ သူင်ႇသီမဵတ်ႉတႃႇ ႁပ်ႉမဵတ်ႉတႃႇၶိုၼ်း တိုၼ်းၵွင်ႈၵၼ်ယဝ်ႉ။ ဝႃႈတိုၼ်းၶွင် ဝႃႈတိုၼ်းပွင်ၼႆၼေႃႈ။ ဝူၼ်ႉႁၼ်ဢၼ်လီ သူင်ႇသီမဵတ်ႉတႃႇ ႁပ်ႉမဵတ်ႉတႃႇၶိုၼ်း တိုၼ်းၵွင်ႈၵၼ်ယဝ်ႉ။ ဝူၼ်ႉႁၼ်ဢၼ်လီ သူင်ႇသီမဵတ်ႉတႃႇ ႁပ်ႉမဵတ်ႉတႃႇၶိုၼ်း တိုၼ်းၵွင်ႈၵၼ်ယဝ်ႉ။ ဢၼ်ၼႆႉ သၢမ်မဵဝ်းၼႃႇ။ ဝူၼ်ႉႁၼ်ဢၼ်လီၼႆႉ တေလႆႈဝူၼ်ႉၸိူင်ႉႁိုဝ်ၼႆ ၵမ်ႈၽွင်ႈၼႆႉ မၼ်းပဵၼ်လီၼႃႇ။ ၵူၼ်းဢမ်ႇၼၼ်ၵေႃႈ ႁဝ်းဝႃႈ ၵူၼ်းၵေႃႉၼၼ်ႉ ဢမ်ႇၼၼ်ၵေႃႈ ၽႂ်ၵေႃႉၼၼ်ႉၼႆႉ ၶႂ်ႈႁႂ်ႈမၼ်း ဢသိၼ်ႇပျေႇႁႃႉ ဢမ်ႇသိၼ်ႇပျေႇႁႃႉ ၶႅမ်ႉလႅပ်ႈႁႃႉ ဢမ်ႇၶႅမ်ႉလႅပ်ႈႁႃႉ။ မၢင်ပွၵ်ႈၵေႃႈ ႁဝ်းဝူၼ်ႉၽၢႆႇႁဝ်းဢၼ်လဵဝ်ႁႂ်ႈႁဝ်းသူင်ႇ၊ မၢင်ပွၵ်ႈသမ်ႉ ဝူၼ်ႉၽၢႆႇၶဝ်ဢၼ်လဵဝ်ႁႂ်ႈသူင်ႇ။ ၸိူင်ႉၼၼ် မၢင်ပွၵ်ႈသမ်ႉ ယွၼ်ႉပိူဝ်ႈဝႃႈ ၶၢၼ်ႉႁၼ်ၶဝ်ႁႂ်ႈသူင်ႇ၊ ယဝ်ႉၵေႃႈ ၶၢၼ်ႉႁၼ်ၶဝ်ႁႂ်ႈသူင်ႇ ၸွင်ႇၸႂ်ႈ မၼ်းတႄႉ လူဝႃႈ ဢၼ်ၼႆႉၵႃႈလႆႈလႃႇဝႃႈ ငႃးမဵတ်ႉတႃႇၼႆႉ ပူႇပႅတ်ႈၼႆႉ ဢၼ်ၼႆႉၵေႃႈ ၶၢၼ်ႉႁၼ်ၼႃႇ ၵေႃႈသင်ၼႃႇ ၵူၼ်းၵေႃႉၼႆႉၵေႃႈ လႆႈသူင်ႇပၼ်မဵတ်ႉတႃႇ မိူၼ်ၵၼ်ၼႃႇ။ ပေႃးဝႃႈၸိူင်ႉၼႆၼႆႉ တၵ်းၶႂ်ႈၵႂႃႇသူင်ႇဢႃႈ လွင်ႈလႆႈထိုင်မၼ်းၼႃႇ ထိုင်ၵူၼ်းသူင်ႇႁိုဝ်လႄႈ ပေႃးၸိူင်ႉၼၼ်ၸိုင်ၼႆႉ ပေႃးႁဝ်းတေသူင်ႇပၼ်မဵတ်ႉတႃႇ ပိူၼ်ႈၼိုင်ႈၵေႃႉၵေႃႉၼႆႉ ၽႂ်ၵေႃႈယဝ်ႉ တေလႆႈႁဵတ်းၵေႃႈ မၢႆၼိုင်ႈ ဝူၼ်ႉႁၼ်ဢၼ်လီမၼ်းၵႂႃႇ။ တႄႉတႄႉ ၶႃႈပဵၼ်သင်လီၵေႃႈ ဝူၼ်ႉႁၼ်ဢၼ်လီၼေႃႈ။ ႁဝ်းတေထၢမ် မၼ်းမီးဢၼ်ၼႆႉ ၵူၼ်းၵေႃႉၼႆႉၼႃႇ ၶဝ်ပဵၼ်လႆႈ ယၢင်ႇၼႆ ၶဝ်ပေႃးတေၵႆႉဝႃႈ လႄႈ ၵူၼ်းၵေႃႉၼႆႉလႄႈ ၵေႃႈလႆႈသူင်ႇပၼ်မဵတ်ႉတႃႇၼႆႉၵၼ်။ ဢၼ်ၸဝ်ႈသြႃႇဝႃႈ ဝူၼ်ႉႁၼ်ဢၼ်လီၵေႃႈ မၼ်းလီဢိတ်းၶႃႈ မၼ်းလီတေႃႇၶႃႈလႄႈဢိတ်း။ ပေႃးၸိူင်ႉၼၼ် တေလႆႈႁဵတ်းၸိူင်ႉႁိုဝ်ၼႆ ဝူၼ်ႉႁၼ်ဢၼ်လီ ႁဝ်းဝႃႈ ၵူၼ်းၼိုင်ႈၵေႃႉ ၵူၼ်းၼိုင်ႈၵေႃႉ ႁဝ်းသင်ၼႃႇ ႁဝ်းယင်းၵေႃႈ ႁဝ်းသင် ဢူဝ်ႇၶေႇ သင် သင်တင်းမူတ်းႁႃႉၼႆ ဢမ်ႇၸႂ်ႈၼႃႇ။ ႁဝ်းလႆႈထၢမ် ၵူၼ်းၼိုင်ႈၵေႃႉ ႁဝ်းသင်ၼၼ်ႉ သင်ၵူၼ်းႁႃႉ သင်ဢၵျၢင်ႉမၼ်းႁႃႉ။ သင်ဢၵျၢင်ႉမၼ်း။ ထၢမ်ထႅင်ႈၶေႃႈၼိုင်ႈၼေႃႈ။ ႁဝ်းသင်ၵူၼ်းၼိုင်ႈၵေႃႉ ႁဝ်းသင်ၵူၼ်းႁႃႉ ႁဝ်းသင်ဢၵျၢင်ႉမၼ်းႁႃႉ။ သင်ဢၵျၢင်ႉမၼ်းၼေႃႈ။ ပေႃးဝႃႈသင်ဢၵျၢင်ႉမၼ်းၵူၺ်းၼႆ ၵူၼ်းၼႆႉ တွင်းသင် သင် သင်ၼႃႇ မၼ်းၵိုတ်းဢၼ်လီၼႃႇ။ ပေႃးၵႂၢမ်းမၼ်းဝႃႈ ဢူဝ်ႇၶေႇ လူႇတႄႉဝႃႈ ငႃးမူင်းၼႆႉ ဢေႇတီႇမူင်းတႄႉ လူႇၵႂႃႇ လူကို မုန်းတာလား၊ သူ့ရဲ့ စရိုက်ကို မုန်းတာလား။ သေချာချာ ပြန်ပြီးတော့ စဉ်းစားကြည့်။ ဝၼ်းၶိုၼ်းလီလီ ဢေႃႈ ယင်းဝူၼ်ႉၼႃႇ ဝူၼ်ႉၼႃႇ ဢေႃႈ ၸႃႉလူး ဝူၼ်ႉ ယွၼ်ႉသင်ၼႆ ၵူၼ်းႁိုဝ် မၼ်းၵေႃႈ ၼေႃႈ တၢင်းယၢမ်ႈမၼ်းႁိုဝ် ပေႃးဝႃႈသင်ၵူၼ်းၵႆႉၼႆ တၢင်းယၢမ်ႈၼႆႉၵိုတ်းလူး၊ ပေႃးဝႃႈသင်တၢင်းယၢမ်ႈမၼ်းၼႆ သမ်ႉၵိုတ်းဢၼ်ၵူၼ်း။ ယွၼ်ႉၼၼ်လႄႈ ဢမ်ႇၼၼ်ၵေႃႈ တၢင်ႇမဵဝ်းၵေႃႈ မီးတင်းၼမ်။ ယွၼ်ႉၼၼ်လႄႈ ပေႃးဝႃႈႁဝ်းတေသူင်ႇပၼ်မဵတ်ႉတႃႇ ပေႃးဝႃႈၶႂ်ႈမၼ်းထိုင်ၵူၼ်းၵေႃႉၼၼ်ႉတႄႉတႄႉၼႆလႄႈ တေလႆႈၵႂႃႇႁႃ သွၵ်ႈႁႃတူၺ်းဢၼ်လီမၼ်း ႁႃၵူၼ်းၵေႃႈ ၵူၼ်းမၼ်းၵေႃႈသင်ၼႆဢေႃႈ ဝႃႈၼၼ်ၼေႃႈ၊ တၢင်းယၢမ်ႈမၼ်းၵေႃႈသင်ၼႆဢေႃႈ။ ဢမ်ႇၼၼ် ႁဝ်းတေလႆႈၵႂႃႇဝူၼ်ႉႁၼ် သေဢၼ်မၼ်းၶတ်းၸႂ်မႃးၼႆႉ ဢၼ်မၼ်းသိုၼ်ႇမႃးၼႆႉ ဢမ်ႇၼၼ်ၵေႃႈ ၼၼ်ႉၵေႃႈဢမ်ႇလႆႈ ၵူၼ်းၵေႃႈဢမ်ႇလႆႈ တၢင်းယၢမ်ႈမၼ်းၵေႃႈဢမ်ႇလႆႈ ဢၼ်မၼ်းၶတ်းၸႂ်ၵေႃႈဢမ်ႇဢွၵ်ႇၼၼ်ႉ။ ပေႃးၼၼ်ၵေႃႈ တေလႆႈၵႂႃႇဝူၼ်ႉ လွင်ႈဢၼ်ၵွင်ႉၵၢႆႇမၼ်း သေဢၼ်ဢၼ်ၼိုင်ႈ မၼ်းတိုၼ်းမီး။ ယွၼ်ႉၼၼ်လႄႈ တေလႆႈဝူၼ်ႉႁၼ်ဢၼ်လီမၼ်း။ ပေႃးယဝ်ႉ မႃးသူင်ႇမဵတ်ႉတႃႇ၊ သူင်ႇမဵတ်ႉတႃႇၼႆႉ တေလႆႈမီးသူင်ႇၼၼ်ႉလႄႈ ဢၼ်ဝူၼ်ႉဢၼ်လီၼႆႉ ဝူၼ်ႉၼေႃႈ ၵေႃႈၼေႃႈ သင်ႁၼ် သင်ၵူၼ်းၼႆႉ သင် သင်ဢူႈမၼ်းၼႆႉ ၼၼ်ႉၵေႃႈ သင်မႄႈမၼ်းၼႆႉ ၼၼ်ႉၵေႃႈ ႁၵ်ႉဢူႈမၼ်းၼႆႉ ႁၵ်ႉမႄႈမၼ်းၼႆႉ မၼ်းမီး ၶွင်မႄႈၼႆႉ မၼ်းမီးဢၼ်ၼၼ်ႉ တႄႉၼႆႉ ဝူၼ်ႉဢၼ်လီဝႃႈ ပေႃးယဝ်ႉ သူင်ႇသီႇမဵတ်ႉတႃႇ ၵမ်းၼႆႉ သူင်ႇမဵတ်ႉတႃႇ ဢၼ်ဝႃႈၼႆႉ ႁဝ်းႁၼ်တေလႆႈႁိုဝ်သူင်ႇ တေလႆႈႁိုဝ်သူင်ႇ ဢၼ်မဵတ်ႉတႃႇၼႆႉ မၢႆသွင်ၼေႃႈ ဢၼ်ၼႆႉ ႁဝ်းဢဝ်ဝႆႉ ၶႃႈ မၼ်းတေမီးၵမ်ႈၽွင်ႈ ၶဝ်သင်ၵူၼ်းၼႆဝႃႇ ၶဝ်သင်ၵူၼ်း ၵမ်ႈၽွင်ႈ ႁဝ်းသင်တၢင်းယၢမ်ႈ ဢၼ်ဢမ်ႇသင် ဢမ်ႇမီးသင်ၼႆ မၼ်းတေမီး တင်းၼမ်တင်းလၢႆ။ ၵမ်းၼႆႉ ႁဝ်းတေလႆႈသူင်ႇမဵတ်ႉတႃႇၼႆႉ မၢႆသွင် သူင်ႇမဵတ်ႉတႃႇၼႆႉ တေလႆႈသူင်ႇ တေလႆႈပူၵ်းလႆႈႁေႃႇ ၵေႃႈသူင်ႇတီႈၵႃးၶိတ်ႉႁႃႉ လႆႈသူင်ႇ ပေႃးဢမ်ႇႁေႃႇၼၼ်ႉတေ တွင်ႈလႆႈပၼ်ၵႃႈသူင်ႇမၼ်း လႆႈပၼ်ၵႃႈသူင်ႇမၼ်းၵေႃႈၼႃႇ ဢလူဝ်း။ ဢၼ်ၼႆႉလႆႈယဝ်ႉၼေႃႈ ဢၼ်ႁပ်ႉ ၵမ်းၼႆႉ ဢၼ်သူင်ႇၼႆႉ သူင်ႇမဵတ်ႉတႃႇၼႆႉ ႁဝ်းတေႁိုဝ်သူင်ႇၼႆႉ ၸိူင်ႉၼင်ႇႁဝ်းၵႆႉဝႃႈ ပေႃးဝႃႈ ၸဝ်ႈသြႃႇၶဝ်ၶိုၼ်ႈမႃး ဢမ်ႇၼၼ်ၵေႃႈ ႁဝ်းပဵၼ်ၼႆ ႁဝ်းၵေႃႈသူင်ႇမဵတ်ႉတႃႇ မီးဢမ်ႇၼႃႇ။ ယွၼ်ႉပိူဝ်ႈဝႃႈ ၼမ်ႉၸႂ်မဵတ်ႉတႃႇၼႆႉ မိူဝ်ႈၵႆႈ ၼမ်ႉၸႂ်မဵတ်ႉတႃႇၼႆႉ ဢၼ်ၼၼ်ႉၵေႃႈ ၶႂ်ႈႁႂ်ႈလီ ၶႂ်ႈဢၼ်ၼေႃႈ ၼမ်ႉၸႂ်ဢၼ်ၶႂ်ႈႁႂ်ႈၵၼ်လီ ၼမ်ႉၸႂ်ႁၵ်ႉပႅင်း ပေႃးသူင်ႇမဵတ်ႉတႃႇၵေႃႈ ပဵၼ်ၼမ်ႉၸႂ်ၼၼ်ႉ တေလႆႈဝႃႈၸိူင်ႉႁိုဝ် သူင်ႇမဵတ်ႉတႃႇ ပၼ်မဵတ်ႉတႃႇ မိူၼ်ၵၼ်ၼႃႇ။ သူင်ႇမဵတ်ႉတႃႇ ပၼ်မဵတ်ႉတႃႇ မိူၼ်ၵၼ်ၼႃႇ။ တႃႇတေသူင်ႇမဵတ်ႉတႃႇ ပၼ်မဵတ်ႉတႃႇၼႆႉ တေလႆႈပၼ်ၸိူင်ႉႁိုဝ် သူင်ႇၸိူင်ႉႁိုဝ် ၸိူင်ႉဝႃႈၵႆႈၼႆႉ ဢဝ်ၸႂ်ႁႄသူင်ႇၵေႃႈလႆႈ၊ ဢဝ်သူပ်းလၢတ်ႈဢွၵ်ႇၵႂႃႇၵေႃႈလႆႈ၊ ဢဝ်တူဝ်ႁဵတ်းၼႄၵေႃႈလႆႈ။ ႁဝ်းတေပၼ်မဵတ်ႉတႃႇၼႃႇ။ မိူၼ်ၸိူင်ႉၼင်ႇဝႃႈ ဝၢင်းပွၵ်ႈဝၢင်းတီႈဝၢင်းတၢင်း ႁဝ်းဢမ်ႇလၢတ်ႈၵႂၢမ်းႁႃ ႁဝ်းၸမ်ၸႂ်ၶႂ်ႈဢဝ်ၸႂ်မဵတ်ႉတႃႇၼႆႉ ၵႂႃႇၸွႆႈၵေႃႈ ၵေႃႈမီး ၵေႃႈမီးၼႆ။ ဝၢင်းပွၵ်ႈသမ်ႉ တူဝ်ႁဝ်းၵေႃႈဢမ်ႇၵႂႃႇ သူပ်းၵေႃႈဢမ်ႇၵႂႃႇ ယူႇတီႈႁဝ်းဝႆႈၽြႃးၼႆႉ ၼၼ်ႉၵေႃႈယူႇတီႈ ႁႄႈတီႈ ဢဝ်ၸႂ်ဝူၼ်ႉၶွပ်ႈထိုင် ဝူၼ်ႉၶွပ်ႈထိုင်ၸိူင်ႉႁိုဝ် တေလႆႈသူင်ႇ တေလႆႈပၼ်ၸိူင်ႉႁိုဝ် ဢၼ်ႁဝ်းၵႆႉဝႃႈၼၼ်ႉဝႃႈ ႁႂ်ႈ ယူႇလီသေၵမ်း ၼေႃႈ။ ဝႃႈၸိူင်ႉႁိုဝ်ထႅင်ႈ၊ ႁႂ်ႈယူႇလီသေၵမ်း ဝႃႈၸိူင်ႉႁိုဝ်ထႅင်ႈ၊ ႁႂ်ႈလွတ်ႈၽေးၼႃႇ၊ ႁႂ်ႈလွတ်ႈၽေးၶဵၼ်သေၵမ်းၼႆၼေႃႈ။ ဝႃႈထႅင်ႈ ႁႃႉ ႁႂ်ႈၵတ်းယဵၼ်သေၵမ်း ဢေႃႈၶႃႈ ဢေႃႈ ၼႆၼႃႇ။ ၼၼ်ႉၼႃႇ မီးတီႈႁဝ်းၶႂ်ႈဝႃႈၸိူင်ႉဝႃႈ မၼ်းပဵၼ်ၵႂၢမ်းသူးတွင်းၼႆႉ ပဵၼ်ၼင်ႇၼေႃႈ ၵႂၢမ်းသူးတွင်းလႄႈ ၵႂၢမ်းပၼ်မဵတ်ႉတႃႇ သူႇပဵၵ်ႉၶႃႇႁႂ်ႈပိူၼ်ႈ။ ၶႃႈၶႂ်ႈသူးတွင်းၸိူင်ႉ ၶႂ်ႈသူင်ႇၸိူင်ႉ သူင်ႇၼၼ်ႉၼႃႇ ၼႃႇ ၶႂ်ႈဝႃႈထႅင်ႈၸိူင်ႉၵေႃႈ ဝႃႈထႅင်ႈၼၼ်ႉၼႃႇ။ ႁႂ်ႈၵၢင်ၸႂ်ယိူင်းဢၢၼ်း ႁႂ်ႈတဵမ်ထူၼ်ႈသေၵမ်း ႁႂ်ႈယဵၼ်သေၵမ်း ၼႆၵေႃႈလႆႈၸိူင်ႉၼၼ်။ ႁႂ်ႈၶိုၼ်းႁၵ်ႉၵဝ် ၶိုၼ်းၼမ်ၼမ်သေၵမ်း ၼႆ ပဵၼ်ဢဝ်ဝႃႈ ဢဝ်ဝႃႈၼၼ်ႉလႄႈ မၼ်းပဵၼ်ၵႂၢမ်းသူးတွင်းၼႆႉ ႁႂ်ႈလႆႈပဵၼ်ၵႂၢမ်းၼၼ်ႉ။ ဢၼ်ၼႆႉ ပိူၼ်ႈႁွင်ႉဝႃႈ ၵႂၢမ်းသူင်ႇမဵတ်ႉတႃႇလႄႈ ပၼ်မဵတ်ႉတႃႇ။ ၵမ်းၼႆႉ မိူဝ်ႈႁဝ်းသူင်ႇမဵတ်ႉတႃႇ ႁႂ်ႈယူႇလီသေၵမ်း ႁႂ်ႈလွတ်ႈၽေးသေၵမ်း ႁႂ်ႈၵတ်းယဵၼ်သေၵမ်း ႁိုဝ်ၸိူင်ႉၼၼ် သူးတွင်း မုင်ႈမွင်း ၶႂ်ႈသူးတွင်းၸိူင်ႉႁိုဝ်ၵေႃႈ သူးတွင်းလႆႈ။ ၵႃႈမီးၵႃႈဝႃႈ ၵႃႈမီးၵႃႈဝူၼ်ႉ ၵူၼ်းၵေႃႉၼၼ်ႉ ဢမ်ႇၼၼ်ၵေႃႈ ႁဝ်းဢဝ်ၸႂ်ႁဝ်းႁေ ႁဝ်းဝႃႈၸိူင်ႉၼႆၼႆႉ မၼ်းသမ်ႉထိုင်တႄႉယူႇႁႃႉ ႁဝ်းလူဝ်ႇဝူၼ်ႉဢဝ်ၼႃႇ။ တွင်းမၼ်းငိၼ်းႁိုဝ် ဢမ်ႇငိၼ်းႁိုဝ်။ ၵမ်းၼႆႉ ဢၼ်ႁဝ်းၵွၼ်ႇသူင်ႇမဵတ်ႉတႃႇပၼ် ၵွၼ်ႇပၼ်မဵတ်ႉတႃႇပၼ်ၼၼ်ႉ တွင်းမၼ်းႁပ်ႉႁိုဝ် ႁပ်ႉႁိုဝ် ၼင်ႇႁိုဝ်ပေႃးတေသၢင်ႇထုၵ်ႇ တႃႇႁဝ်း တႃႇၶဝ် ၼႂ်းၵႄႈၵၢင် ဢၼ်မဵတ်ႉတႃႇဝႃႈ ၵွင်ႉၵၼ် ၵွင်ႉၵၼ်ၼၼ်ႉ တေလႆႈသဵင်ႈ။ ပေႃးႁဝ်းသူင်ႇမဵတ်ႉတႃႇ ႁပ်ႉမဵတ်ႉတႃႇၼၼ်ႉ ႁႂ်ႈမၼ်းထိုင်တီႈ တေလႆႈသဵင်ႈ။ ဢၼ်ၼႆႉၵေႃႈ မၼ်းမီးပိူင်မၼ်းယူႇ။ ပေႃးဝႃႈမီးပိူင်မၼ်းၼႆ ႁဝ်းတေလႆႈမႄးၸႂ်ႁဝ်း ႁႂ်ႈမၼ်းပဵၼ်ၸႂ်မဵတ်ႉတႃႇၼၼ်ႉ။ ဢၼ်ႁဝ်းတေသူင်ႇပၼ်ပိူၼ်ႈၼႆႉ မၼ်းပဵၼ်ၼမ်ႉၸႂ်မဵတ်ႉတႃႇ၊ ဢၼ်ယွၼ်းသူးပၼ်ပိူၼ်ႈၼႆႉၵေႃႈ ပဵၼ်ၼမ်ႉၸႂ်မဵတ်ႉတႃႇ။ ႁဝ်းသမ်ႉတေသူင်ႇပၼ်ပိူၼ်ႈ ႁႂ်ႈပိူၼ်ႈယူႇလီသေၵမ်း ႁႂ်ႈလွတ်ႈၽေးၶဵၼ် ႁႂ်ႈၵတ်းယဵၼ်သေၵမ်း ႁဝ်းတေသူင်ႇပၼ်ပိူၼ်ႈၼႃႇ။ ၵူၺ်းၵႃႈ ပေႃးႁဝ်းသူင်ႇပၼ်ပိူၼ်ႈၼႆႉ ႁဝ်းသူင်ႇပၼ်ၶူဝ်းပိူၼ်ႈၼႆႉ တီႈႁဝ်းၼႆႉ ဢမ်ႇမီးၶူဝ်းၼႆႉ ဢမ်ႇၸၢင်ႈသူင်ႇၼႃႇ။ ၸႂ်ႈႁႃႉ။ ၸၢင်ႈသူင်ႇႁႃႉ။ ပေႃးဝႃႈႁဝ်းၶႂ်ႈသူင်ႇပၼ်ပိူၼ်ႈ ႁဝ်းၶႂ်ႈပၼ်ပိူၼ်ႈသေမဵဝ်းမဵဝ်းၼႆႉ တီႈႁဝ်းဢမ်ႇမီးၼႆႉ တွင်းလႆႈၸၢင်ႈပၼ်။ ပေႃးၼၼ်ၸိုင် မဵတ်ႉတႃႇၼႆႉ ႁဝ်းတေသူင်ႇပၼ်ပိူၼ်ႈယဝ်ႉ ႁဝ်းတေၽႄပၼ်ပိူၼ်ႈယဝ်ႉ ၸႂ်ႈႁႃႉ။ ပေႃးၼၼ် တီႈႁဝ်းၼႆႉ ႁဝ်းလူဝ်ႇမီးဢီႈသင်တႃႉ၊ မဵတ်ႉတႃႇတႃႉၼႃႇ။ မီးၼႆ တီႈသင်ၵေႃႈပႃး ႁႃငၢႆႈၼႃႇ ဢဝ်သုၵ်းလၢတ်ႈဢဝ် ဢူၺ်း မၼ်းလႆႈ မၼ်းႁိူဝ်ႉလၢႆလႄႈ။ ပေႃးၸိူင်ႉၼၼ် တီႈႁဝ်းၼႆႉ ႁဝ်းလူဝ်ႇလႆႈပူၵ်းပွင် ႁႂ်ႈၼႂ်းၸႂ်ႁဝ်းၼႆႉ မီးမဵတ်ႉတႃႇတႃႉ လုၵ်ႉဢဝ်ဢၼ်မီးၼႆႉ ၵၼ်လႆႈသၢင်ႈယိုၼ်ႈပၼ်ပိူၼ်ႈ ၵၼ်လႆႈသူင်ႇပၼ်ပိူၼ်ႈ။ ဝႃႈၼၼ် တႃႇႁႂ်ႈႁဝ်းပူၵ်းပွင် ႁႂ်ႈမီးၸႂ်မဵတ်ႉတႃႇ၊ ပူၵ်းပွင်တႃႇႁဝ်း ႁႂ်ႈမီးၸႂ်မဵတ်ႉတႃႇ၊ မႃးပူၵ်းပွင် ႁႂ်ႈမီးၸႂ်မဵတ်ႉတႃႇ၊ ႁႂ်ႈမီးၸႂ်မဵတ်ႉတႃႇတႃႉ လႆႈႁဵတ်းၼေႃႈ၊ ပူၵ်းပွင် ႁႂ်ႈမီးၸႂ်မဵတ်ႉတႃႇတႃႉ။ တေလႆႈႁႃ ႁႂ်ႈႁဝ်းမီးၶူဝ်းၼၼ်ႉ ႁဝ်းတေပၼ်ပိူၼ်ႈၼႆႉ ၶဝ်ဝႃႈပၼ်မဵတ်ႉတႃႇၼၼ်ႉၼႃႇ။ ႁဝ်းတေလႆႈႁႃ မိူဝ်ႈႁဝ်းပႆႇသူင်ႇပၼ်ပိူၼ်ႈၼႆႉ ၶဝ်ဝႃႈႁဝ်းပႆႇသူင်ႇၼႆႉ သူင်ႇမဵတ်ႉတႃႇ။ ပေႃးၼၼ်ၸိုင် ပေႃးႁဝ်းႁႃမႃးၼႆႉ ႁဝ်းတေႁႃႁၼ်လႆႈလႄႈၼႆႉ တေႁိုဝ် ပူၵ်းပွင်ႁႂ်ႈၸႂ်ႁဝ်းၼႆႉ ပေႃးမီးမဵတ်ႉတႃႇ၊ လုၵ်ႉဢဝ်တီႈၸႂ်မဵတ်ႉတႃႇၼႆႉ ႁႂ်ႈပေႃးသူင်ႇယိုၼ်ႈပၼ်ပိူၼ်ႈၼႃႇ။ ပေႃးၼႆၸိုင် လွၵ်းလၢႆးပူၵ်းပွင် ႁႂ်ႈမီးၸႂ်မဵတ်ႉတႃႇ တီႈတူဝ်ႁဝ်းဢွၼ်တၢင်း သြႃႇ ၵမ်းၼႃႇ။ လွၵ်းလၢႆးပူၵ်းပွင် ႁႂ်ႈၸႂ်ႁဝ်းၼႆႉ ပဵၼ်ႁၢင်ႈၵေႃႈ ပဵၼ်ၸႂ်မဵတ်ႉတႃႇတၢင်းၼႃႇ။ ဢမ်ႇမီးၸႂ်မဵတ်ႉတႃႇၼႆႉ တေလႆႈၵႂႃႇသူင်ႇမၼ်းပိူၼ်ႈၼႆၼေႃႈ။ ပွင်ႇႁႃႉၵေႃႈၼႆ ပေႃးပွင်ႇ ပေႃးပွင်ႇ ပေႃးပွင်ႇယူႇၼႃႇ။ ႁဝ်းမီးၸႂ်မဵတ်ႉတႃႇ ႁဝ်းသမ်ႉဝႃႈ ၶႂ်ႈသူင်ႇပၼ်မဵတ်ႉတႃႇပိူၼ်ႈ တေဢဝ်သင်သူင်ႇ။ ႁဝ်းသမ်ႉမီးၸႂ်မဵတ်ႉတႃႇ ႁဝ်းသမ်ႉဝႃႈ ၶႂ်ႈပၼ်မဵတ်ႉတႃႇပိူၼ်ႈ တေဢဝ်သင်ပၼ်။ မၼ်းထိုင် ပေႃးၸိူင်ႉၼၼ် ႁဝ်းၶႂ်ႈသူင်ႇ ႁဝ်းၶႂ်ႈပၼ်ပိူၼ်ႈၼႆ ႁဝ်းၶႃႈတေလႆႈပူၵ်းပွင် ႁႂ်ႈတူဝ်ႁဝ်းၼႆႉ မီးတၢင်း တႃႇတေမီးၼႆ မၢႆၼိုင်ႈ ႁဝ်းၶႃႈတေလႆႈပူၵ်းပွင် တီႈၸႂ်ႁဝ်းၼႆႉ ႁႂ်ႈမၼ်းၼႆႉ မီးမွၼ်းတၢင်းၶႃႈ။ တေလႆႈပူၵ်းပွင် တီႈၸႂ်ႁဝ်းၼႆႉ ႁႂ်ႈမၼ်းၼၼ်ႉၵေႃႈ ႁႂ်ႈမၼ်းမီးမွၼ်းတၢင်း ႁႂ်ႈမၼ်းမီးမွၼ်းတၢင်း။ ပေႃးဝႃႈမၼ်းမီးယဝ်ႉၼႆ မၼ်းၼႆႉၵေႃႈလႆႈတႄႉ။ လိူဝ်ႁဵတ်းမီးယဝ်ႉၼႆ ၸႂ်ၼႆႉ ႁဝ်းတေလႆႈပူၵ်းပွင်ထႅင်ႈဢၼ်ၼိုင်ႈ ဝႃႈၸိူင်ႉႁိုဝ်ၼႆ ၵူၼ်ႈၼူၼ်းၼႆဝႃႈ ၼႆၵေႃႈ ၵူၼ်ႈၼူၼ်း ၸႂ်ႁဝ်းၼႆႉ ႁဝ်းတေလႆႈပူၵ်းပွင် ႁႂ်ႈမၼ်းဢူၼ်ႈၼူၼ်း။ ပေႃးဝႃႈ ၸိုဝ်ႈၸႂ်ဢူၼ်ႈၼူၼ်းၼႆႉ ပဵၼ်ၸႂ်ၵျၢမ်းတၢမ်း ဢမ်ႇၶႂ်ႈၶၢမ်ႇၵၼ် ပဵၼ်ၸႂ်တေႃးသႃႉၼႆႉ ၵွင်တေပဵၼ်ၸႂ်မဵတ်ႉတႃႇ။ ပေႃးဝႃႈႁဝ်းသူင်ႇပၼ်မဵတ်ႉတႃႇပိူၼ်ႈ ဝႃႈၼႆသေတႃႉ မၼ်းၸိုဝ်ႈမဵတ်ႉတႃႇ ပဵၼ်ဢၼ်သူင်ႇပၼ်တေႃးသႃႉၼႆႉ။ ပေႃးဝႃႈႁဝ်းသူင်ႇပၼ်တေႃးသႃႉၶိုၼ်းၼႆၵေႃႈ ဢမ်ႇမႃးၵေႃႈမႃး မႃးပဵၼ်တေႃးသႃႉလႄႈ ၵေႃႈယွၼ်ႉၼၼ်လႄႈ ၸႂ်ၼႆႉ လႆႈဢူၼ်ႈၼူၼ်းၼႆႉ လႆႈၼႆယဝ်ႉၼႃႇ။ ႁဝ်းတေလႆႈပူၵ်းပွင် တီႈၸႂ်ႁဝ်းၼႆႉ ႁႂ်ႈမီးၸႂ်မဵတ်ႉတႃႇထႅင်ႈဢၼ်ၼိုင်ႈၼႆႉ တေလႆႈႁဵတ်းၸိူင်ႉႁိုဝ်ၼႆ ဝၢင်းဝႆႉၸႂ်မႃႇၼ။ ဢေႃႈ ႁေ ဝၢင်းဝႆႉၸႂ်မႃႇၼ။ ၸႂ်မႃႇၼၼႆႉ ဝၢင်းဝႆႉလႆႈၶႃႈ။ ပေႃးဢမ်ႇဝၢင်းဝႆႉလႆႈၵေႃႈ တႃႇတေဢဝ်မဵတ်ႉတႃႇသူင်ႇပၼ်ပိူၼ်ႈၼႆႉ ၶွင်တေသၢင်ႈဢႃႈ သၢင်ႈဢဝ်လႄႈ ၼႂ်းမဵတ်ႉတႃႇသုတ်ႈၵေႃႈ တိုၵ်ႉမီးဝႆႉၵမ်းလဵဝ်။ ၼႂ်းၼၼ်ႉၼႆႉ မီးပဵၼ် 15 ၶေႃႈၵၼ်ၼႃႇၶႃႈ။ တေမႃးဢဝ်ဢၼ်ႁၼ်ငၢႆႈ ႁူႉငၢႆႈမၼ်းႁႃႉၼႃႇ။ ၼႂ်းၼၼ်ႉဝႃႈၸိူင်ႉ မုတု ဢၼတိမႃႇၼီႇၼႆႉ မုတုၼႆႉ ဢူၼ်ႈၼူၼ်းၼႃႇ၊ ဢၼတိမႃႇၼီႇၼႆႉ ၵေႃႈသြႃႇႁဝ်းႁူႉ တေလႆႈဝႆႉ ဝၢင်းဝႆႉၸႂ်မႃႇၼ။ မၢႆႁႃႈ မီးႁႃႉ မီးဢႃႈ ၵေႃႈမိူဝ်ႈၽွင်းႁဝ်းသူင်ႇမဵတ်ႉတႃႇၼၼ်ႉ တေလႆႈဝၢင်းဝႆႉ။ မီးဢႃႈ တိုၵ်ႉမီးဢႃႈ ပုထုၸၼ်ႇ မီးမူတ်းၼႃႇ။ မႃႇၼၵေႃႈမီး လေႃးၽ တေႃးသ မေႃးႁ မီးမူတ်းၼႃႇ။ ၵေႃႈမိူဝ်ႈၽွင်းႁဝ်းသူင်ႇမဵတ်ႉတႃႇၼႆႉ ႁဝ်းဝႃႈၸိူင်ႉၼႆ ဝိုတ်ႉပႅတ်ႈမူတ်းမူတ်းလႄႈ ႁဝ်းဝႃႈၼေႃႈ ဝၢင်းဝႆႉၵမ်းၼႆႉ ပီႈၵေႃႈ ဝၢင်းဝႆႉၵမ်းၼႆႉ ၵေႃႈသိုပ်ႇဢဝ်ဝႆႉ ၵေႃႈမႃး တေလႆႈဝၢင်းဝႆႉႁႅင်းထႅင်ႈၼႃႇ။ ဝၢင်းဝႆႉ ၸႂ်ၶီႈၵေႉႁေတႃႇ ဝၢင်းဝႆႉႁႅင်းၵေႃႈ ၸႂ်ၶီႈၵေႉႁေတႃႇ ၸႂ်ၶီႈၵေႉႁေတႃႇ ဢေႇသႃႇမႃးၼႆႉၵေႃႈ ၵေႃႈမီး ပေႃးဢမ်ႇပႆႇထိုင်ပဵၼ်ၸဝ်ႈရႁၼ်းတႃႇၼႆႉ မႃႇၼလႄႈ ဢေႇသႃႇၼႆႉ တိုၼ်းမီး သေႃးတႃႇပၼ်ႇ သၵတႃႇၵၢမ်ႇ ဢၼႃႇၵၢမ်ႇ တင်းတိုၵ်ႉမီးယူႇၼႃႇ။ ပုထုၸၼ်ႇၸိူင်ႉႁဝ်းလႆႈထူၼ်ႈၼေႃႈ သေၵိၼ်ၼမ်ႉထူၼ်ႈၼေႃႈ။ ၵူၺ်းၵႃႈဝႃႈ မိူဝ်ႈၽွင်းႁဝ်းတေသူင်ႇမဵတ်ႉတႃႇၼႆႉ ႁဝ်းတေလႆႈႁဵတ်းၸိူင်ႉႁိုဝ်ၼႆ ဝႆႉဝၢင်းၵမ်းၼိုင်ႈ ၼႆႉၵေႃႈ ဝႆႉဝၢင်းၵမ်းၼိုင်ႈ မၼ်းၼၼ်ႉ ၶႅၼ်းတေမဝ်ၵႂႃႇလႄႈ တေယင်းႁေႃႈ တေမဝ်ၼၵ်းထူၼ်ႈယဝ်ႉၼႆႉ ဢူၺ်း ႁေႃႈဝႆႉတႄႉတႄႉ ၵွပ်ႈၼၼ်ၼႃႇ ၼၵ်းထူၼ်ႈယဝ်ႉ။ ပေႃးတေႁဝ်းပွင်ႇ ၸဝ်ႈၶေႃႈသဵင်တၢင်းၵႂႃႇ မၼ်းသု မၼ်းသွၼ်ပၼ်ႁဝ်းၼႆႉ ပေႃးႁေႃးတြႃးၼႆ ၵႆႉသွၼ်ပၼ်ႁဝ်း ၵူၼ်းငိူဝ်ႈ ႁၢပ်ႇၶူဝ်းၼၵ်း၊ ၵူၼ်းၼၵ်း ႁၢပ်ႇၶူဝ်းမဝ် ၸိူင်ႉၼႆ။ ၼၵ်းႁႂ်ႈလႆႈဢဝ် မဝ်ႁႂ်ႈလႆႈပႅတ်ႈ ဢဝ်မႃးၼႆႉ ၸိူင်ႉၼၼ်ၼႆ ဝႆႉၵၼ်ၼႃႇ။ ၵေႃႈမၼ်းၶႂ်ႈဝႃႈၸိူင်ႉၼႆ ဝၢင်းဝႆႉ။ ဢၼ်လႅင်ၼႆႉ ဝၢင်းဝႆႉ။ ၵမ်းၼႆႉ ၽႅင်ႇဢၼ်ၼိုင်ႈၼႆႉ မၼ်းတေပဵၼ်သႂ်ဢၼ်လႂ်ၼႆႉ ႁဝ်းတေလႆႈဝႃႈ ဢၼ်ႁဝ်းတေလႆႈဝၢင်းဝႆႉၼႆႉ မိူဝ်ႈၼႆႉ လၢႆးမဵတ်ႉတႃႇၵေႃႉၼၼ်ႉၼႃႇ ဢၼ်ၼႆႉ သႂ်ႇသပႅၼ်း သႂ်ႇသပႅၼ်းၶႂ်ႈလႆႈၼႃႇ ၼႆဝႃႈ သႂ်ႇၼေႃႈ သႂ်ႇသပႅၼ်းၶႂ်ႈလႆႈၼႃႇ။ ၼႆႉၵေႃႈ တေလႆႈဝၢင်းဝႆႉၵမ်း မီးႁႃႉ မီးႁႃႉ သႂ်ႇသပႅၼ်းၶႂ်ႈလႆႈၼႃႇ သႂ်ႇဢၼ်သပႅၼ်းၶႂ်ႈလႆႈၼႃႇၼၼ်ႉၵေႃႈ ပေႃးထိုင်သၼ်ႇ ၸဝ်ႈရႁၢၼ်းတႃႇၼႃႇ မၼ်းၼႃႇ ၶႂ်ႈတေပဵၼ်လႆႈၼႃႇ ၸိူင်ႉၼၼ်။ ပေႃးႁဝ်းမီးယူႇ ၵေႃႈ ၵႂႃႇဝၢင်းဝႆႉ တေလႆႈဝၢင်းဝႆႉ သႂ်ႇ ၼႆႉ ၼႆႉပဵၼ်သႂ်ႇတႄႉ တီႈၵႄႈႁဵတ်းၵၼ် ၼႃႇ ပေႃးဝႃႈႁဝ်း ပူၵ်းပွင်ႁႂ်ႈသႂ်ႁဝ်းၼႆႉ ပဵၼ်ၸိူင်ႉၼင်ႇၼႆ ပေႃးၼႆၸိုင် ဢၼ်ၼၼ်ႉပွင်ႇဝႃႈ ႁဝ်းပူၵ်းပွင်ႁႂ်ႈသႂ်ႁဝ်းၼႆႉ မီးသႂ်မဵတ်ႉတႃႇ။ မၢႆၼိုင်ႈ ႁဝ်းတေလႆႈပူၵ်းပွင်ႁႂ်ႈသႂ်ႁဝ်းၼႆႉ ႁႅင်းၼေႃႈ မီးမႃး ပေႃးသႂ်မီးမႃး ၵႃႈၶႂ်ႈလၢတ်ႈဢွၵ်ႇသူပ်းသူင်ႇမဵတ်ႉတႃႇတႄႉ ၸႂ်ႈၼႃႇ ဢဝ်ပွၵ်ႈတၢင်းသူင်ႇမဵတ်ႉတႃႇ တၢင်းၸႂ်သၼ်ႇၼႃႇ ဢဝ်ၸႂ် မီး ယင်းၼၼ်လႄႈ ၵႂၢမ်းပႃႇလိဝႃႈ တၼ်ႇတသိတ်ႉတံ တေလႆႈမီး ၵမ်းၼႆႉသမ်ႉ ၸႂ်ႁဝ်းၼႆႉ တေလႆႈႁႅင်းၼေႃႈ ဢူၼ်ႈလူၼ်ႉ ပေႃးဝႃႈပဵၼ်သႂ်ပႅင်းသၼ်ႇၼႆၵႂႃႇၼႃႇ ယဝ်ႉၵေႃႈ ၸႂ်ႁဝ်းၼႆႉ မိူဝ်ႈႁဝ်းတေပၼ်မဵတ်ႉတႃႇပိူၼ်ႈၼႆႉ တေလႆႈဝၢင်းဝႆႉသႂ်မႃႇၼၼၼ်ႉဢေႃႈ၊ တေလႆႈဝၢင်းဝႆႉသႂ် တီႈၵႄႈႁဵတ်းၵၢၼ် ဢၼ်ႁဝ်းဝႃႈ ဢိတ်ႉသႃႇ ဢၼ်ၼႆႉ၊ တေလႆႈဝၢင်းဝႆႉသႂ် သပႅင်း ဢၼ်ၶႂ်ႈလႆႈၼၼ်ႉ တၼ်ႁႃႇဢၼ်ၼႆႉ။ ပေႃးဝႃႈႁဝ်းဝၢင်းဝႆႉသႂ်ၼႆႉလႄႈ သႂ်ၵူၼ်းၼိုင်ႈၵေႃႉၼႆႉ မၼ်းၼႃႇၵႆ ဢၼ်ဝႃႈမိူဝ်ႈၵႆႈၼၼ်ႉၼႃႇ ဢၼ်ဝႃႈႁၵ်ႉမဵတ်ႉတႃႇ ၼမ်ႉၸႂ်ၶႂ်ႈႁႂ်ႈၵၼ်လီၼႆႉ မၼ်းမီးမႃး။ ပေႃးဝႃႈ ၸႂ်ၵေႃႈၼိမ် ၸႂ်သမ်ႉၸၢၼ်း ၸႂ်သမ်ႉပဵၼ်မႃႇၼ ၸႂ်ပဵၼ်ၶီႈၵေႉႁဵတ်းၵၢၼ် ၸႂ်ႁဝ်းၼႆႉ ၶုၼ်သပ်းပႅင်းၶႂ်ႈလႆႈၼႃႇ ဢႃးလႃး ပေႃးၼႆၸိုင် ၸႂ်ဢၼ်ၶႂ်ႈႁႂ်ႈပိူၼ်ႈလီၼႆႉ မၼ်းပဵၼ်ၸႂ်ၶႂ်ႈႁႂ်ႈႁဝ်းလီၼႆႉ တွင်းပေႃးၼႃႇ ယွၼ်ႉၼၼ်လႄႈ တေလႆႈႁၢင်ႈႁႅၼ်းပူၵ်းပွင် ႁႂ်ႈၸႂ်ၸဝ်ႈၵဝ်ႇၼႆႉ မီးမဵတ်ႉတႃႇ။ တႃႇတေႁႂ်ႈၸႂ်ၸဝ်ႈၵဝ်ႇ မီးမဵတ်ႉတႃႇၼႆႉ ႁဝ်းတေလႆႈၶတ်းၸႂ် ႁႃဢၼ်ၼႆႉ ပေႃးပဵၼ်ၸိူင်ႉၼႆၼႆ ၼႂ်းၸႂ်ႁဝ်းၼႆႉ မီးမဵတ်ႉတႃႇယဝ်ႉ မီးႁႃႉ မီးမဵတ်ႉတႃႇယဝ်ႉ။ ပေႃးမီးယဝ်ႉၵေႃႈ ႁႅင်းပိူၼ်ႈလႆႈ သူင်ႇပၼ်ပိူၼ်ႈလႆႈ ႁဝ်းတေလႆႈသိုဝ်ႉတီႈၼွင်ႉၼႃႇ။ ၵူၼ်းၵေႃႉၼိုင်ႈ ဢဝ်သူင်ႇပၼ်မဵတ်ႉတႃႇသူ ဝႃႈဝႃႈ ၵူၺ်းၵႃႈဝႃႈ တီႈၼႂ်းၸႂ်မၼ်းၼႆႉ တေႃႇမၼ်းပၢင်ႇမီးမဵတ်ႉတႃႇ တိုၼ်းမီးမဵတ်ႉတႃႇတိတ်း ဢၼ်ၼၼ်ႉ ပေႃးမီးၵေႃႈသူင်ႇလႆႈ။ ဢၼ်ၼႆႉၵေႃႈ တွၼ်ႈၼိုင်ႈ ႁႂ်ႈလႆႈႁူႉဝႆႉ။ ၵမ်းၼႆႉ ႁဝ်းသူင်ႇပၼ်မဵတ်ႉတႃႇယဝ်ႉၼေႃႈ၊ ႁဝ်းၵေႃႈမီးယဝ်ႉမဵတ်ႉတႃႇ ႁဝ်းသူင်ႇပၼ်မဵတ်ႉတႃႇပိူၼ်ႈ။ ဢၼ်သူင်ႇၼၼ်ႉၵေႃႈ ဢၼ်ႁဝ်းမီးမဵတ်ႉတႃႇၼၼ်ႉ ၸႂ်ႉၸႂ်ၼိမ်ၼိမ် ၸႂ်ဢူၼ်ႈဢွၼ်ႇ ဝႆႉၸႂ်မႃႇၼ ဝႆႉၸႂ်ဢိတ်ႉသႃႇ ဝႆႉၸႂ်ထၼ်ႇႁႃႇယဝ်ႉ ဢူဝ်ႇၶေႇ သူင်ႇပၼ်ပိူၼ်ႈၼေႃႈ၊ ပၼ်ၽွၼ်းပၼ်ပိူၼ်ႈ ယွၼ်းသူးပၼ်ပိူၼ်ႈလီလီ ႁႂ်ႈပိူၼ်ႈယူႇလီ ႁႂ်ႈလႆႈၵတ်းၽေးၶဵၼ် ႁႂ်ႈလႆႈၵတ်းယဵၼ် တေၵႂႃႇၵူႈဢၼ်ၵူႈမဵဝ်း ၼႆႉႁဝ်းသူင်ႇပၼ်ၼႃႇ ၼေႃႈ။ ပေႃးသူင်ႇပၼ်ယဝ်ႉ ဢူဝ်ႈ ၼႆၼႆႉ ႁဝ်းသမ်ႉတေလႆႈႁဵတ်းၸိူင်ႉႁိုဝ် သူင်ႇသီႇမဵတ်ႉတႃႇ ႁပ်ႉမဵတ်ႉတႃႇၶိုၼ်းဝႃႈ ၼႆႉၵေႃႈ ႁပ်ႉမဵတ်ႉတႃႇၶိုၼ်း တိုၼ်းၵွင်ႉၵၼ်ယဝ်ႉ။ တႃႇတေႁပ်ႉမဵတ်ႉတႃႇၶိုၼ်းၼႆႉ တေလႆႈႁဵတ်းႁိုဝ်၊ တေလႆႈပႂ်ႉႁႂ်ႈမၼ်းသူင်ႇမႃးပၼ်ႁဝ်းႁႃႉ၊ တေႁိုဝ်ၵႃႈႁိုဝ်ၵမ်ႇႁူႉ တေပႂ်ႉၼႃႇ။ ပႆလႆႈႁႃႉ ပႆလႆႈ။ ႁဝ်းလႆႈၵူၼ်ႉသူင်ႇပၼ်မဵတ်ႉတႃႇမၼ်းၼႃႇ။ ၼၼ်ႉတၵႃႇ ပေႃႈလုင်းသူႉ ၵဝ်ၵူၼ်ႉသူင်ႇပၼ်မဵတ်ႉတႃႇမၼ်းၼႃႇ၊ မၼ်းတေသူင်ႇပၼ်မဵတ်ႉတႃႇ ၵဝ်မိူဝ်ႈၶိုၼ်းမိူဝ်ႈလႂ် ၵဝ်ဢမ်ႇႁူႉ ၵဝ်ဢမ်ႇႁူႉလႆႈ။ တေၵႂႃႇသႂ်ႇၵေႃႈ တေလႆႈၵႂႃႇသႂ်ႇ။ ဝၢင်းၵေႃႉ ယႃႇဝႃႈတေၵႂႃႇသႂ်ႇ သူင်ႇပၼ်မဵတ်ႉတႃႇ တင်းလၵ်ႉသူင်ႇပၼ်ၵၼ်ၼႆႉၼႃႇ။ ယႃႇ ႁဝ်းတေၵႂႃႇဝၢင်းမၼ်း ၸၢႆးဢိူဝ်ႈ ယိင်းဢိူဝ်ႈ ၵဝ်သူင်ႇပၼ်မဵတ်ႉတႃႇသူ မိူဝ်ႈဝႃးၼႆႉ ၵဝ်သူႁပ်ႉလႆႈႁႃႉ။ ဝၢႆးၼႆႉမႃး ၵႂႃႇထၢမ်တူၺ်းၼႃႇ။ ပေႃးယဝ်ႉၵေႃႈ ၶိုၼ်းထၢမ်တူၺ်းထႅင်ႈၶေႃႈ။ ၵဝ်ၵူၼ်ႉသူင်ႇပၼ်မဵတ်ႉတႃႇၼႃႇ ၵဝ်မႃးသူင်ႇပၼ်မဵတ်ႉတႃႇၵဝ်ဝႃႈ ၵဝ်ၵေႃႈၶႂ်ႈမႃးသူင်ႇပၼ်ၵဝ်ဢိူဝ်ႈ။ ထၢမ်တူၺ်း ၵူၺ်းၵႃႈဝႃႈ လၢႆးၼႆႉ လိူၵ်ႈလွၵ်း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 ၼႆၵေႃႈ ထၢမ်ၼႆၵေႃႈ တေမဵဝ်းမၼ်းၼႃႇ။ တေမဵဝ်းႁပ်ႉႁႂ်ႈပိူၼ်ႈသူင်ႇဝႆႉၼေႃႈ။ ၸွင်ႇၶႂ်ႈလႆႈမဵတ်ႉတႃႇတီႈပိူၼ်ႈ၊ ၸွင်ႇၶႂ်ႈလႆႈႁႃႉ။ ႁဝ်းပၼ်မဵတ်ႉတႃႇတီႈပိူၼ်ႈယဝ်ႉ သမ်ႉၶႂ်ႈလႆႈမဵတ်ႉတႃႇတီႈပိူၼ်ႈ။ ပေႃးဝႃႈ ဢၼ်ပၼ်လႄႈ ဢၼ်ႁပ်ႉၼႆႉ ဢမ်ႇမႃးၵွင်ႉၵၼ်ၵေႃႈ တေလႆႈမဵတ်ႉတႃႇၵွင်ႉၵၼ်ၼႆ ဢမ်ႇၵွင်ႉလႆႈၵၼ်။ မီးဢၼ်ၵႂႃႇၼႆႉ ဢမ်ႇမီးဢၼ်မႃးၼႆႉ ၶဝ်လႆႈသၢင်ႈၵွင်ႉၵၼ်ၼႃႇ။ ၸဵတ်းသွင်ဢၼ်ၼႆႉ ဢမ်ႇၸၢင်ႈၵွင်ႉၵၼ်ၼႃႇ။ တေလႆႈမီးဢၼ်ၵႂႃႇလႄႈ ဢၼ်မႃး။ ယွၼ်ႉၼၼ်လႄႈ မၢၼ်ႈၶဝ်ၵေႃႈ တိုၼ်းဝႃႈၵမ်းလဵဝ် မဵတ်ႉတႃႇသူဝ်ႇရႃႇ ဢလႅၵ်ႈၼၼ်ႉ မၼ်း အတွႆႇပဵၼ်မၼ်း သီႇလႄႈၼေႃႈ။ မဵတ်ႉတႃႇဢၼ်ဝႃႈၼႆႉဝႃႈ ဢမ်ႇမီးဢၼ်ယၢဝ်းဢၼ်ပွတ်းသေတႃႉၵေႃႈ ဢၼ်ၵႂႃႇဢၼ်မႃးၼႆႉ တေမီး။ ပေႃးမၼ်းဢမ်ႇမီးၼႆ မၼ်းဢမ်ႇၸၢင်ႈၵွင်ႉၵၼ်ၼႃႇ။ တီႈၵေႃႈ ပေႃးဢမ်ႇမီးၼႆ ဢမ်ႇၸၢင်ႈၵွင်ႉၵၼ်။ မီးၵေႃႉလဵဝ်ဢၼ်ပၼ်ၵၼ် ဢမ်ႇမီးၵေႃႉဢၼ်မႃး ဢမ်ႇၸၢင်ႈၵွင်ႉၵၼ်။ ပေႃးဢမ်ႇၸၢင်ႈၵွင်ႉၵၼ်ၵေႃႈ ယူႇၽႂ်ယူႇမၼ်းလႄႈၵေႃႈ မိူၼ်မၼ်း ဢမ်ႇၸၢင်ႈၵွင်ႉၵၼ်။ ယွၼ်ႉၼၼ်လႄႈ ၼင်ႇႁိုဝ်ပေႃးတေ ႁဝ်းယႃႇပေဝူၼ်ႉဝႃႈ ၵူၼ်းၵေႃႉၼၼ်ႉၼႆႉ ႁဝ်းၵူၼ်ႉသူင်ႇပၼ်မဵတ်ႉတႃႇမၼ်း။ ၵူၺ်းၵႃႈဝႃႈ မၼ်းတေသူင်ႇပၼ်မဵတ်ႉတႃႇႁဝ်းၶိုၼ်း ဢမ်ႇသူင်ႇႁဝ်းဢမ်ႇႁူႉလႄႈ ယႃႇပေၵႂႃႇမုင်ႈမွင်းဝႃႈ မၼ်းတေသူင်ႇပၼ်မဵတ်ႉတႃႇႁဝ်းၶိုၼ်း။ တေပႂ်ႉထႅင်ႈမိူဝ်ႈလႂ် မုင်ႈမွင်းမိူဝ်ႈလႂ် ႁဝ်းဢမ်ႇႁူႉ။ မၼ်းတေတၼ်းမိူဝ်ႈလႂ်ၵေႃႈ ႁဝ်းဢမ်ႇႁူႉ။ ဢၼ်ႁဝ်းသူင်ႇပၼ်မၼ်းၵေႃႈ မၼ်းယိၼ်းယိၼ်းမၼ်းၼႃႇ ႁဝ်းၵေႃႈဢမ်ႇႁူႉ မၼ်းဢမ်ႇႁူႉ ႁဝ်းၵေႃႈဢမ်ႇႁူႉလႄႈ ပေႃးၸိူင်ႉၼၼ်ၸိုင် တႃႇတေႁပ်ႉမဵတ်ႉတႃႇၶိုၼ်း ဢၼ်ဝႃႈၼႆႉ တေလႆႈႁိုဝ်ႁပ်ႉၶႃႈလႃႇ။ မၼ်းဢမ်ႇႁူႉလူး။ ႁဝ်းၵေႃႈ ၵူၼ်းမုင်ႈမွင်းမၼ်း မၼ်းၵေႃႈသမ်ႉဢမ်ႇသူင်ႇမႃး။ တေလႆႈသိုပ်ႇပေႃးႁၢဝ်ႁႃႉ တေလႆႈတႅမ်ႈလိၵ်ႈႁၢဝ်ႁႃႉ။ ၵေႃႈၶႂ်ႈႁဵတ်းၸိူင်ႉၼၼ်ၼႃႇ ဢမ်ႇၶႂ်ႈႁဵတ်းၵေႃႈ ပေႃးၸိူင်ႉၼၼ်ၸိုင်လႄႈ ႁပ်ႉမဵတ်ႉတႃႇၶိုၼ်းၼၼ်ႉမႃးၼႃႇ တေလႆႈႁပ်ႉတီႈလႂ် ႁပ်ႉဢဝ်တီႈၵူၼ်းဢၼ်ႁဝ်းသူင်ႇၵမ်းလဵဝ်။ ႁပ်ႉဢဝ်တီႈၽႂ် ႁပ်ႉဢဝ်တီႈၵူၼ်းဢၼ်ႁဝ်းသူင်ႇၼႃႇ။ ယႃႇပေပႂ်ႉႁႂ်ႈမၼ်းသူင်ႇ ႁဝ်းၶိုၼ်းႁပ်ႉဢဝ်ၵမ်းလဵဝ်။ ႁဵတ်းသင်ၼေႃႈ ႁဝ်းၶိုၼ်းႁပ်ႉဢဝ်ၵမ်းလဵဝ်ၼႆႉ တူဝ်ႁဝ်းၶိုၼ်းႁပ်ႉဢဝ်ၵမ်းလဵဝ်ၼႆႉ တူဝ်ႁဝ်းၶိုၼ်းႁပ်ႉဢဝ်ၵမ်းလဵဝ် မၼ်းသေၶျႃႇဢိတ်းၼိုင်ႈ။ ပေႃးပႂ်ႉဢဝ်ၼႆႉ တေပၼ်ၼမ်ႉႁူႉ တေသူင်ႇမႃးၶိုၼ်း သူင်ႇမႃးၶိုၼ်းၼမ်ႉႁူႉၼႃႇ။ ႁဝ်းၵူၼ်းသူင်ႇၼႃႇ ယဝ်ႉ ၵူၼ်းသူင်ႇၵေႃႈ ႁႂ်ႈပဵၼ်ႁဝ်းၶိုၼ်း၊ ၵူၼ်းႁပ်ႉၵေႃႈ ႁႂ်ႈပဵၼ်ႁဝ်းၶိုၼ်းၵမ်းလဵဝ်။ ၼၼ်ႉၼႆႉ မီးမွၼ်းၼၼ်ႉလႄႈ ပေႃးၸိူင်ႉၼၼ် တေလႆႈႁဵတ်းၸိူင်ႉႁိုဝ်ၶႃႈလႃႇ။ ၵူၼ်းသူင်ႇၵေႃႈ ႁႂ်ႈပဵၼ်ႁဝ်း၊ ၵူၼ်းႁပ်ႉၶိုၼ်းၵေႃႈ ႁႂ်ႈပဵၼ်ႁဝ်းၼႆ။ ပေႃးဝႃႈႁဝ်းတေသူင်ႇပၼ်မဵတ်ႉတႃႇၵူၼ်းၵေႃႉၼႆႉၼႆ မိူဝ်ႈၵႆႈ ၼႂ်းၸႂ်ႁဝ်းၼႆႉ ႁႂ်ႈမီးၸႂ်မဵတ်ႉတႃႇတႃႉ ၸႂ်လီၸႂ်ဢူၼ်ႈၼွၼ်း ဝႆႉဝၢင်းၸႂ် မႃႇၼၸႂ်ဝႆႉ ဢူဝ်ႇၶေႇ ပွင်ႇဝႃႈ မီးၸႂ်မဵတ်ႉတႃႇတဵမ်ထူၼ်ႈၼႃႇ။ ပေႃးမီးၸႂ်မဵတ်ႉတႃႇတဵမ်ထူၼ်ႈယဝ်ႉၼႆ တီႈၸႂ်ႁဝ်းၼႆႉၼႆ ၵူၼ်းၵေႃႉၼၼ်ႉၼႃႇ တေပဵၼ်ၽႂ်ၼႆ ႁဝ်းတေလႆႈဝူၼ်ႉႁၼ်ဢၼ်လီမၼ်းၼႃႇ။ ၵႂႃႇဝူၼ်ႉႁႃၵူၼ်းၵေႃႉၼၼ်ႉ ၵူၼ်းၵေႃႉၼၼ်ႉသမ်ႉ တေလႆႈဝူၼ်ႉႁၼ်ၵေႃႈ ဢၼ်လီမၼ်းၼႃႇ။ ၵႂႃႇဝူၼ်ႉဢၼ်ၸင်းမၼ်းၼႃႇ သူင်ႇၼၼ်ႉလႄႈ မဵတ်ႉတႃႇၼႆႉ မၼ်းဢၼ်ၸင်းၼႃႇ မၼ်းပဵၼ်သၢၼ်ၶတ်းၵၼ်ၼႃႇ ယၢင်ႇၼေႃႈ။ ဢၼ်ႁၵ်ႉလႄႈဢၼ်ၸင်းၼႃႇ မၼ်းပဵၼ်သၢၼ်ၶတ်းၵၼ်ၼႃႇ။ ၵႂႃႇဢဝ်သၢၼ်ၶတ်းၵၼ်ၼႆႉ မၼ်းဢမ်ႇၵွင်ႉၵၼ်ၼႃႇ။ ယွၼ်ႉၼၼ်လႄႈ ဝူၼ်ႉႁၼ်ဢၼ်လီ မိူဝ်ႈၵႆႈႁဝ်းလၢတ်ႈၼၼ်ႉၼႃႇ ႁဝ်းသၢင်ႈၵူၼ်းၵေႃႉၼၼ်ႉၼေႃႈ ၵူၺ်းၵႃႈဝႃႈ သၢင်ႈၵူၼ်းႁႃႉ သၢင်ႈဢၸၢၼ်းႁႃႉ သၢင်ႈတီႈယူႇႁႃႉ သၢင်ႈဢူႈမႄႈမၼ်းႁႃႉ သၢင်ႈပီႈၼွင်ႉမၼ်းႁႃႉ သၢင်ႈမူတ်းမူတ်းၵၼ် ဢၼ်သၢင်ႈၼႆႉ တိုၵ်ႉမီး တွင်ႈမီးဢၼ်ၼႆႉ မီး ၵေႃႈဢဝ်ဢၼ်လီၼၼ်ႉလႄႈ ဝူၼ်ႉႁၼ်ဢၼ်လီ ပေႃးယဝ်ႉၵေႃႈ ႁဵတ်းၵေႃႈ ဢဝ်ၸႂ်ပႆတၢႆ သူင်ႇပၼ် ဝႃႈပၼ် ႁႂ်ႈလီသေၵမ်း ပေႃးယဝ်ႉ ၶိုၼ်းႁပ်ႉဢဝ်ၶိုၼ်းၵမ်းလဵဝ် မိူၼ်ၼႆၼင်ႇၵဝ်ႇ ၵဝ်ၵေႃႈ ဝႃႈၸိူင်ႉၼႆၵမ်းလဵဝ်။ မိူၼ်ၼႆၼင်ႇၵဝ်ႇ ၵဝ်ၵေႃႈႁႂ်ႈၸၢင်ႈပႆမိူဝ်းသေၵမ်း ဝူၼ်ႉဢၼ်လီ။ ၵဝ်ၵေႃႈႁႂ်ႈယူႇလီၵိၼ်ဝၢၼ် မိူၼ်ၸိူင်ႉၼင်ႇၼႆ။ မိူဝ်ႈႁႂ်ႈၵဝ်ၵေႃႈႁႂ်ႈလႆႈၵတ်းယဵၼ် မိူၼ်ၸိူင်ႉၼင်ႇသူ၊ ၵဝ်ၵေႃႈႁႂ်ႈလႆႈလွတ်ႈၽေးၶဵၼ် မိူၼ်ၸိူင်ႉၼင်ႇသူသေၵမ်း။ ဢဝ်ၶိုၼ်းၵမ်းလဵဝ် ႁိုဝ်ၼေႃႈ၊ ဢဝ်ၶိုၼ်းၵမ်းလဵဝ်။ ၵူၼ်းသူင်ႇၵေႃႈပဵၼ်ႁဝ်း၊ ၵူၼ်းႁပ်ႉၵေႃႈပဵၼ်ႁဝ်းၵမ်းလဵဝ်ၼႆႉ ၼႆႉၼႄႈၼွၼ်းလိူဝ်ပိူၼ်ႈၼႃႇ ႁိုဝ်ၼေႃႈ၊ ၼႄႈၼွၼ်းလိူဝ်ပိူၼ်ႈၼႃႇ။ ၵႂႃႇပႂ်ႉမၼ်းၼၼ်ႉ တေႃႇတေႃႇဝႆႉ။ ပေႃးၼၼ်ၸိူင်ႉၼၼ်ၸိုင်ၼႆ ႁဝ်းတေလႆႈႁဵတ်းၸၢမ်းတူၺ်း ၽိုၵ်းတူၺ်း တေလႆႈၽိုၵ်းတူၺ်း သႂ်ႇၸႂ် လၢႆးမဵတ်ႉတႃႇ ၵွင်ႉၵၼ် ၵွင်ႉၵၼ်ၼႆႉ မိူၼ်ၸိူင်ႉၼင်ႇ ပုတ်ႉထၽြႃးပဵၼ်ၸဝ်ႈႁဝ်းၼႆႉ ႁဝ်းၸၢမ်းတူၺ်းလႆႈ မၼ်းၸဝ်ႈဢမ်ႇမီးမိူင်းၵူၼ်းၵူၺ်းၶႃႈ။ ပေႃးဝႃႈၸဝ်ႈသူင်ႇမဵတ်ႉတႃႇတီႈပုတ်ႉထၽြႃးပဵၼ်ၸဝ်ႈၼႆႉ ၼႄႇ ၸဝ်ႈဝႃႈၼႃႇ ဝူၼ်ႉႁၼ်ၼေႃႈ ဝူၼ်ႉႁၼ်ဢၼ်လီ ၽြႃးပဵၼ်ၸဝ်ႈလႆႈဢၼ်လီၼမ်ၼႃႇ ၵူၺ်းဢၼ်ၼၼ်ႉၵေႃႈလႆႈ ၸဝ်ႈသမ်ႉဝူၼ်ႉၸိူင်ႉႁိုဝ်ၼႆ ဢေႃႈ ပုတ်ႉထၽြႃးပဵၼ်ၸဝ်ႈၼႆႉ ၼႂ်းလေႃးၵၶုင်းၵၢင်လူင်ၼႆႉ ပဵၼ်ၸဝ်ႈပုၵ်ႉၵူဝ်ႇဢၼ်ႁူႉႁၼ် ၼေႃႈ ဢၼ်ႁူႉႁၼ်တင်းမူတ်းတင်းသဵင်ႈၼေႃႈ ၸႃႉတႄႉတႄႉ ၼႆ ႁၼ်လီမႃးၼႆ။ ပေႃးယဝ်ႉ ၶိုၼ်းသူင်ႇပၼ်မဵတ်ႉတႃႇၽြႃးပဵၼ်ၸဝ်ႈ ပုတ်ႉထၽြႃးပဵၼ်ၸဝ်ႈၶႃႈ ၸွမ်းၼင်ႇ ၵၢင်ၸႂ်ယိူင်းဢၢၼ်း ပုတ်ႉထၽြႃးပဵၼ်ၸဝ်ႈ ၵေႃႇတင်ႈဝႆႉသႃႇသၼႃႇၼၼ်ႉ ႁႂ်ႈမိူၼ်ၼင်ႇၸႂ်သေၵမ်းၶႃႈ။ ၼေႃႈ ပေႃးယဝ်ႉ ၶိုၼ်းဢဝ်ၵမ်းလဵဝ် တီႈႁဝ်းၵမ်းလဵဝ် ၶႃႈရပႄးႁဝ်းၼႆၵေႃႈ ႁႂ်ႈမိူၼ်ၸိူင်ႉၼင်ႇ ပုတ်ႉထၽြႃးပဵၼ်ၸဝ်ႈသေ ႁႂ်ႈပဵၼ်ၵူၼ်းပုၵ်ႉၵူဝ်ႇ ဢၼ်ႁူႉႁၼ်လႆႈ ၵူႈဢၼ်ၵူႈလွင်ႈသေၵမ်းၶႃႈ။ ႁႂ်ႈၵၢင်ၸႂ်ယိူင်းဢၢၼ်း ႁႂ်ႈပဵၼ်ၵူၼ်း မိူၼ်ၼင်ႇ ပုတ်ႉထၽြႃးပဵၼ်ၸဝ်ႈသေၵမ်းၶႃႈ။ ဢဝ်ၵမ်းလဵဝ် ၵႂၢမ်းလၢတ်ႈဝႃႈဢၼ်ၼႆႉ ၸဝ်ႈမီး ပေႃးဝႃႈၸဝ်ႈသွၼ်ပၼ် ပီႈၼွင်ႉဝၢၼ်ႈႁဝ်း ဢၼ်ၼႆႉ ၸဝ်ႈဝႃႈၸိူင်ႉႁိုဝ်ၼႆ မီးၵႂၢမ်းဝႃႈမၼ်းၼႃႇ ၵွင်းၵႂၢၵ်ႈၵူႇသႃႇ မဵတ်ႉတႃႇၵူႇပေႇ မဵတ်ႉတႃႇပျႃႇယူႇ ဝႃႈၸိူင်ႉႁိုဝ်ၼေႃႈ ၵွင်းၵႂၢၵ်ႈၵူႇသႃႇ မဵတ်ႉတႃႇၵူႇပေႇ မဵတ်ႉတႃႇပျႃႇယူႇ ပျႃႇယူႇ ယွၼ်ႉၼၼ်လႄႈ ႁပ်ႉမဵတ်ႉတႃႇၶိုၼ်း တိုၼ်းၵွင်ႉၵၼ်ယဝ်ႉ ဝႃႈႁဵတ်းၸိူင်ႉၼႆ။ ၵမ်းၼႆႉ မိူဝ်ႈၸဝ်ႈလၢႆးဢၼ်ၼၼ်ႉၼႆႉ ၸဝ်ႈတိုၵ်ႉလႆႈၼႂ်းပီၼႆႉၼႆႉၼေႃႈ။ မိူဝ်ႈသင်လႄႈ ဝၼ်းၵိူတ်ႇၸဝ်ႈပေႃႈသိၼ်ထတ်း ၵူဝ်းဝုၼ်းသုင်ႇၼၼ်ႉ ၸဝ်ႈၵေႃႈႁူႉသၢၼ်းတူၺ်းလၢႆးဢၼ်ၼၼ်ႉ မိူဝ်ႈၼႂ်းဝၢၼ်ႈၵေႃႈ သၢၼ်းတူၺ်းၽွင်ႈ ၵမ်းၼႆႉ မၼ်းၵွင်ႉၵၼ်ႁႃႉ ၵွင်ႉၵၼ်တႄႉႁႃႉ တေႁဵတ်းၸိူင်ႉႁိုဝ် ပိူၼ်ႈဝႃႈ ၸဝ်ႈပေႃႈသိၼ်ထတ်း ၵူဝ်းဝုၼ်းသုင်ႇၼႆႉ ႁူႉၸႂ်ပိူၼ်ႈ ႁဵတ်းၼႆလႄႈ ၸဝ်ႈဢဝ်ၼႆႉၵႂႃႇသၢၼ်းတူၺ်းတီႈ ဝၼ်းၵိူတ်ႇမၼ်းၸဝ်ႈ တီႈမိူင်းၽူင်း ၵမ်းၼႆႉ ႁဵတ်းၼႆလႄႈ ၸဝ်ႈၶဝ်ၵေႃႈၼင်ႈတၢင်းလင် မၼ်းၸဝ်ႈၵေႃႈၼင်ႈတၢင်းၼႃႈ ၸိူင်ႉၼႆ မၼ်းၸဝ်ႈၵေႃႈႁေႃးတြႃးဝႆႉ ၸိူင်ႉၼႆ ၵမ်းၼႆႉ သုတ်ႇမုၼ်းဝႆႈၽြႃး ၸိူင်ႉၼႆ ၸဝ်ႈၵေႃႈၼင်ႈတၢင်းလင် ၵေႃႈၼင်ႈတၢင်းလင်ၼႆႉၼႃႇ ၶွင်မၼ်းၸဝ်ႈ မၼ်းၸဝ်ႈႁူႉလႆႈ ၸဝ်ႈပႃးၼၼ်ႉမႃး မီးတၢင်းၼႆႉၼႆႉ မၼ်းၸဝ်ႈ မၼ်းဝႆႈတူၺ်း ၵမ်းၼႆႉ ၸဝ်ႈၵေႃႈ ႁဵတ်းၼႆ သၢၼ်းတူၺ်းဢၼ်ၼႆႉ ပဵၼ်တွၼ်ႈတူဝ်တႄႉၼႆႉ သၢၼ်းတူၺ်းဢၼ်ၼႆႉ ဢေႃႈ ဝူၼ်ႉႁၼ်ဢၼ်တီႈသူင်ႇ ၶၢမ်ႇမဵတ်ႉတႃႇၶိုၼ်းၼႆႉ ၸဝ်ႈဝူၼ်ႉဢႃႈ သူင်ႇပၼ်မဵတ်ႉတႃႇ ၶူးဝႃး ၶူးၶိုၼ်းတူၺ်းလူး ဝၼ်းတၢင်းသုတ်းၼႆႉ ဝူၼ်ႉႁၼ်ဢၼ်လီမၼ်း ဢေႃႈ ၸဝ်ႈပေႃႈသိၼ်ထမ်း ၶူးဝႃး ၶူးၶိုၼ်းႁဝ်းၼႆႉ ပဵၼ်ၵူၼ်းမီးပႃႇရမီႇယႂ်ႇ ပဵၼ်ၵူၼ်းမီးမဵတ်ႉတႃႇယႂ်ႇၼေႃႈ လီဢၢမ်းဢေႃႈၼႃႇ။ ယွၼ်းသူးႁႂ်ႈ မႃးလႄႈၼႃႇ ယွၼ်းသူးႁႂ်ႈ ၸဝ်ႈပေႃႈသိၼ်ထမ်း ၶူးဝႃး ၶူးၶိုၼ်းႁဝ်း ယူႇလီသုၵ်းဝၢၼ်သေလႄႈ ႁႂ်ႈလႆႈသိုပ်ႇမဵတ်ႉတႃႇသႃႇသၼႃႇ ၸွမ်းၼင်ႇၵၢင်ၸႂ်ယိူင်းဢၢၼ်း ၶႂ်ႈပဵၼ်ၽြႃးပဵၼ်ၸဝ်ႈၼႆႉၵေႃႈ ႁႂ်ႈလႆႈသိုပ်ႇပဵၼ်ၵုသူဝ်ႇတၢင်း ယွၼ်းသူးပၼ် ပၼ်မဵတ်ႉတႃႇ ၵမ်းၼႆႉ ၶႃႈႁဝ်းၵေႃႈ ႁႂ်ႈၶႃႈႁဝ်းၵေႃႈ ႁႂ်ႈလႆႈယူႇတႂ်ႈႁူမ်ႈၼႂ်း ၸဝ်ႈပေႃႈသိၼ်ထမ်း ၶူးဝႃး ၶူးၶိုၼ်းႁဝ်းသေလႄႈ သၢင်ႈၼႃႈၵၢၼ်သႃႇသၼႃႇၵႂႃႇ လႆႈငၢႆႈငၢႆႈလူမ်လူမ်သေၵမ်းလီၼႃႇ။ ႁႂ်ႈပဵၼ်ၵူၼ်းမီးၽုင်းၵၢမ်ႇပႃႇရမီႇယႂ်ႇ မိူၼ်ၸိူင်ႉၼင်ႇ ၸဝ်ႈပေႃႈသိၼ်ထမ်း ၶူးဝႃး ၶူးၶိုၼ်းႁဝ်းသေၵမ်းၼႃႇ။ ၶိုၼ်းႁပ်ႉဢဝ်ၼၼ်ႉၵွၼ်ႇ။ ႁဵတ်းၸိူင်ႉၼႆ ဢမ်ႇႁိုင်ၼႆႉ ၵေႃႈၵၢၼ်တၢင်းၵမ်းလဵဝ်လႆႈလႄႈလႆႈ တေလႆႈဝႆႉ တေလႆႈမီးၸွႆး တေလႆႈမီးၽိတ်ႉၽၢၼ်လီ မွၵ်ႈသီႇႁႃႈၵမ်းၵၼ်ၼႆႉ။ ပေႃးၸိူင်ႉၼၼ်ၼေႃႈ ၼႆႉ မၼ်းၸဝ်ႈၼႆႉ သုင်းငိုၼ်းမႃး မႃးပၼ်ၸဝ်ႈသြႃႇၽူႇၸူႇ ဢၼ်ၼင်ႈႁိမ်းၶၢင်ႈ ပဵၼ်ၸဝ်ႈသြႃႇၽူႇၸူႇ ပေႃးပၼ်ၸဝ်ႈသြႃႇၽူႇၸူႇ ဝႃႈၸိူင်ႉႁိုဝ် ဢဝ်ပၼ်ၸဝ်ႈၶူးမေႃ ၸဝ်ႈသြႃႇၽူႇၸူႇမႃး ၸဝ်ႈသြႃႇၽူႇၸူႇၶိုၼ်း မၼ်းၸဝ်ႈလုၵ်ႉမႃး ပႆႇမႃးပၼ်ၼႆႉ ၵႃႈႁိုဝ် ဢေႃႈ ၸဝ်ႈၶူးဝႃးဝုၼ်းသုင်ပၼ်ၸဝ်ႈ ပွင်ႇဝႃႈ ဢေႃႈ ဢူဝ်ႇၶေႇ မဵတ်ႉတႃႇၼႂ်းၵွင်ႈတႄႉ ၼႃႇ သၢမ်တူၺ်းၼႃႇ ၼေႃႈ။ ႁဝ်းတေလႆႈလိူၵ်ႈၵူၼ်း ပေႃးလိူၵ်ႈၵူၼ်းၼႆဢႃႇၼေႃႈ ဝူၼ်ႉႁၼ်ဢၼ်လီမၼ်း ပေႃးယဝ်ႉ သူင်ႇပၼ်မဵတ်ႉတႃႇ ပေႃးယဝ်ႉ ၶိုၼ်းယွၼ်းသူးဢဝ် ၸိူင်ႉၼင်ႇႁဝ်းသူင်ႇပၼ်မဵတ်ႉတႃႇတီႈႁဝ်းၵမ်းလဵဝ်။ ယွၼ်ႉၼၼ် ဝႃႈတူၺ်းထႅင်ႈဢၼ်ၼိုင်ႈသေလႄႈ ႁဝ်းၶိုၼ်းသၢင်ႈတူၺ်း တူဝ်ထူပ်းၼၼ်ႉၼႃႇၼေႃႈ။ ဝူၼ်ႉႁၼ်ဢၼ်လီ သူင်ႇသီႇမဵတ်ႉတႃႇ ႁပ်ႉမဵတ်ႉတႃႇၶိုၼ်း တိုၵ်းၵွင်ႉပၼ်ယဝ်ႉ။ ပေႃးၶႂ်ႈၵွင်ႉၼႆ ပေႃးၶႂ်ႈၵွင်ႉၼႆၵေႃႈ သူင်ႇ ၵမ်းၼႆႉဝႃႈ ႁဝ်းဝႃႈ ၶႂ်ႈမၼ်းၵွင်ႉၵၼ် ႁဝ်းၶႂ်ႈၵွင်ႉ မႃးၵွင်ႉ ပဵၼ်တၢင်းၽိတ်းၸဝ်ႈလႄႈ ၼႆဝႃႈၼႃႇ ဢဝ်မၼ်းၼႃႇ ႁဵတ်းၼႆလႄႈ ပေႃးၸိူင်ႉၼၼ်ၸိုင် ၵူၼ်းၵေႃႉၼိုင်ႈလႄႈၵေႃႉၼိုင်ႈ ၸဝ်ႈပႃးၼိုင်ႈလႄႈပႃးၼိုင်ႈ လွင်ႈဝႃႈမဵတ်ႉတႃႇမၼ်းၵွင်ႉၵၼ် ဢမ်ႇၵွင်ႉၵၼ်ၼႃႇ ႁဝ်းပႆႇႁူႉၼႃႇ ႁဝ်းပႆႇႁူႉ ၸိုဝ်ႈဝႃႈမၼ်းမႃးႁႃႁဝ်း တၢင်ႇၶႂ်ႈႁူႉႁႃႉ ၼၼ်ႉၵေႃႈ ႁဝ်းၵႂႃႇႁႃမၼ်းယဝ်ႉ မၼ်းယွမ်းႁပ်ႉႁဝ်း ဢမ်ႇၼၼ်ၵေႃႈ မၼ်းႁူမ်ၸူမ်းႁဝ်း ႁဝ်းတၢင်ႇၶႂ်ႈႁူႉႁႃႉ။ ဢမ်ႇၼၼ်ၵေႃႈ ၵူၼ်းတၢင်းဢမ်ႇမႅၼ်ႈၵၼ် ၵေႃႈမႆႈမႅၼ်ႈၵၼ်ယဝ်ႉ မိူဝ်ႈၼၼ်ႉတၢင်ႇၶႂ်ႈႁူႉႁႃႉ။ ဢၼ်ၼႆႉၵေႃႈ မၼ်းပဵၼ်ၼၢၼ်း ၶႂ်ႈပေႃးႁူႉငၢႆႈငၢႆႈဝႃႈ ၵွင်ႉၵၼ် ဢမ်ႇၵွင်ႉၵၼ်ၼႆႉ ငၢႆႈငၢႆႈၵူၺ်း ငၢႆႈငၢႆႈၵူၺ်း။ လွင်ႈဝႃႈမၼ်းၵွင်ႉၵၼ် ဢမ်ႇၵွင်ႉၵၼ်ၼႆႉ ႁိုဝ်လႄႈမၼ်းငၢႆႈ။ မိူဝ်ႈၵႆႈဢၼ်ဝႃႈ သၽေႃးသၽႃႇဝမဵတ်ႉတႃႇၼႆႉ မၼ်းပဵၼ်ၸိူင်ႉႁိုဝ်ၼေႃႈ။ လွင်ႈဝႃႈၵွင်ႉၵၼ် ၵွင်ႉၵၼ်ၼႆႉ တေႁူႉ ၵွင်ႉၵၼ်။ မိူဝ်ႈၵႆႈသၽေႃးမဵတ်ႉတႃႇၼႆႉ ႁဝ်းဝႃႈၸိူင်ႉႁိုဝ်ၵၼ်ၼႆႉ မၼ်းပဵၼ်လွင်ႈဢုၼ်ႇၸႂ် ယဝ်ႉၵေႃႈ လွင်ႈၵတ်းၸႂ်။ ဢုၼ်ႇၸႂ် ၵတ်းၸႂ်။ ပေႃးဝႃႈၶႂ်ႈႁူႉဝႃႈ ယွၼ်ႉမၼ်းႁေ ႁဝ်းလႆႈမဵတ်ႉတႃႇမၼ်း လႆႈမဵတ်ႉတႃႇမၼ်းၼႆ ႁဝ်းလူဝ်ႇတူၺ်းၼႆ။ ပေႃးဝႃႈယွၼ်ႉမၼ်းသေလႄႈ ႁဝ်းလႆႈတၢင်းဢုၼ်ႇၸႂ်ၵေႃႈ ပွင်ႇဝႃႈ မဵတ်ႉတႃႇမၼ်းၼႆႉ ႁဝ်းႁပ်ႉလႆႈ။ ယွၼ်ႉမၼ်းသေ ႁဝ်းလႆႈတၢင်းၵတ်းယဵၼ်ၸႂ်ၵေႃႈ ပွင်ႇဝႃႈ မဵတ်ႉတႃႇမၼ်းၼႆႉ မႃးၵေႃႉႁဝ်း။ ၵမ်းၼႆႉ တီႈမၼ်းၵေႃႈမိူၼ်ၼႆ၊ သင်ၸိူဝ်ႉဝႃႈ ယွၼ်ႉႁဝ်းသေလႄႈ မၼ်းလႆႈဢုၼ်ႇၸႂ်၊ ယွၼ်ႉႁဝ်းသေလႄႈ မၼ်းလႆႈၵတ်းၸႂ်ၵေႃႈ မၼ်းလႆႈမဵတ်ႉတႃႇႁဝ်း။ ၵူၼ်းသွင်ၵေႃႉ ပိင်ႇၵၼ်ႁေ သွင်ၵေႃႉၼႆႉ ၵဝ်ဢိင်ဢီႈမႂ်း မႂ်းဢိင်ၵဝ်၊ ယွၼ်ႉၵဝ်လႄႈ မႂ်းဢုၼ်ႇၸႂ်ၵတ်းၸႂ်၊ ယွၼ်ႉမၼ်းလႄႈ ႁဝ်းၵေႃႈလႆႈၵတ်းၸႂ်ဢုၼ်ႇၸႂ် ပေႃးၼႆၸိုင် တေလႆႈဝႃႈ ဢီႈသင်ၵွင်ႉၵၼ်ၵေႃႈ မဵတ်ႉတႃႇၵွင်ႉၵၼ်။ ယွၼ်ႉၼၼ်လႄႈ လွင်ႈဝႃႈမဵတ်ႉတႃႇၼႆႉ မၼ်းၵွင်ႉၵၼ် ၵွင်ႉၵၼ်၊ ဢၼ်ႁဝ်းသူင်ႇမၼ်းထိုင်ထိုင် ဢၼ်မၼ်းသူင်ႇမႃး ႁဝ်းႁပ်ႉလႆႈ ႁပ်ႉလႆႈၼၼ်ႉ တေလႆႈမႃးတူၺ်းဝႃႈ ဢုၼ်ႇၸႂ်လႆႈဢွၵ်ႇၵႃႈလီ ၵတ်းၸႂ်လႆႈဢွၵ်ႇၵႃႈလီၼၼ်ႉၼေႃႈ။ ပေႃးၸိူင်ႉၼၼ်ၸိုင်ၼႆႉ ႁဝ်းၽိုၵ်းတူၺ်းၼေႃႈ၊ ဢၼ်ၼႆႉႁဝ်းလၢတ်ႈၼႄသၽေႃးမၼ်းၼႃႇ၊ ၵမ်းၼႆႉႁဝ်းမႃးၽိုၵ်းတူၺ်း တူဝ်ထူပ်းတူၺ်းၼႃႇ၊ ၼႆႉတိုၵ်ႉပဵၼ်သၢမ်တူၺ်းမႃးၼႃႇ၊ ယၢင်ႇၵေႃႈ တႃႁၼ်ၼႃႇ တႃႁၼ်ၼႃႇ၊ ၵမ်းၼႆႉႁဝ်းလူဝ်ႇမႃးၽိုၵ်း ႁႂ်ႈမၼ်းပဵၼ်တူဝ်ထူပ်း တႃတူဝ်ထူပ်းၼႆႉ လီပိူင်ၼႆႉ မိူဝ်ႈၵႆႈ ႁူဝ်ၶမ်ႈၼႆႉ ၸဝ်ႈသြႃႇ ၸွင်ႇႁေႃၵႂႃႇလၢတ်ႈၼႄၵႂႃႇၸိူင်ႉၼၼ်။ ႁဝ်းမႃးၽိုၵ်းတူၺ်းၼႃႇ၊ ႁဝ်းၽိုၵ်းတူၺ်း တေလႆႈလိူၵ်ႈၵူၼ်းၼႃႇ၊ တေလႆႈဢၼ်ၼေႃႈ တေလႆႈလိူၵ်ႈၵူၼ်း၊ လိူၵ်ႈၵူၼ်းၼႆႉၵေႃႈ ႁဝ်းတေလႆႈႁၼ်ဢၼ်လီမၼ်း၊ ပေႃးယဝ်ႉ သူင်ႇပၼ်မဵတ်ႉတႃႇမၼ်း ႁပ်ႉမဵတ်ႉတႃႇမၼ်း၊ ဢဝ်ႁပ်ႉမဵတ်ႉတႃႇႁဝ်းၶိုၼ်း၊ ႁဝ်းၶိုၼ်းႁပ်ႉ ဢၼ်ႁဝ်းသူင်ႇမၼ်း ႁဝ်းလၢတ်ႈဢဝ် ႁဝ်းယွၼ်းသူးဢဝ်။ ၵမ်းၼႆႉ မိူဝ်ႈႁဝ်းဢမ်ႇပႆႇႁႃၵူၼ်းၵေႃႉၼၼ်ႉ ဢမ်ႇပႆႇဝူၼ်ႉႁၼ်ဢၼ်လီၵူၼ်းၵေႃႉၼၼ်ႉၼႃႇ တီႈႁဝ်းၼႆႉ တေလႆႈမီးသႂ်ႇမဵတ်ႉတႃႇၶႃႈၼႃႇ၊ မီးသႂ်ႇမဵတ်ႉတႃႇၶႃႈ၊ မီးသႂ်ႇမဵတ်ႉတႃႇယဝ်ႉ ႁဝ်းတၢင်ႇလႆႈႁႃၵူၼ်း ပေႃးႁႃၵူၼ်းဢဝူၼ်ႉဢၼ်လီ ပေႃးယႂ်ႇသုတ်းၽၵ်း ႁဝ်း ဢၼ်ႁဝ်းတေလႆႈႁဵတ်းၼႆႉ တေလႆႈႁဵတ်းသီႇဢၼ်ၼႃႇ၊ တေလႆႈႁဵတ်းသီႇဢၼ်။ မၢႆၼိုင်ႈ ႁဵတ်းႁႂ်ႈၸႂ်ႁဝ်းၼႆႉ မီးၼႃႇၶႃႈ။ မၢႆၼိုင်ႈ တေလႆႈႁဵတ်းၵေႃႈ ႁဵတ်းႁႂ်ႈၸႂ်ႁဝ်းၼႆႉ မီးၼႃႇၶႃႈ။ ယွၼ်ႉပိူဝ်ႈဝႃႈ ႁဝ်းတေလႆႈပၼ်ၵူၼ်းႁဝ်းလူဝ်ႇသူင်ႇ။ ပေႃးဝႃႈ တီႈၸႂ်ႁဝ်းၼႆႉ မီးမဵတ်ႉတႃႇၼႆၵေႃႈ ပိူၼ်ႈသူင်ႇသူင်ႇၵေႃႈယဝ်ႉ လွင်ႈၶတ်းၸႂ် ၸႂ်ႁဝ်းၶိုၼ်းလႆႈ ၶွင်ၸၢင်ႈၵေႃႈ ၼႆလႄႈ ၵမ်းၼႆႉ တႃႇတေပူၵ်းပွင် ႁႂ်ႈၸႂ်ႁဝ်းမီးမဵတ်ႉတႃႇၼႆႉ လူဝ်ႇတေ လူဝ်ႇၶိုၵ်ႉႁႂ်ႈၸႂ်လီ ႁႂ်ႈၸႂ်ဢူၼ်ႈၼူၼ်းယဝ်ႉၵေႃႈ ဝၢင်းဝႆႉၸႂ်မႃႇၼ ဝၢင်းဝႆႉၸႂ်ၶီႈၵေႉလႄႈ ဝၢင်းဝႆႉၸႂ်သတႅတ်ႈၶလယႃႇၼ ပေႃးယဝ်ႉ မၢႆသွင် ဢၼ်ၵႆႉၵႂႃႇႁႃႁဵတ်းၵူၼ်းဝၼ်းဢၼ်လီၼၼ်ႉ ပေႃးယဝ်ႉ ၶိုၼ်းယွၼ်းသူးသူင်ႇပၼ်မဵတ်ႉတႃႇၼၼ်ႉ ပေႃးယဝ်ႉၵေႃႈ ႁဝ်းၶိုၼ်းယွၼ်းသူးပၼ်တႃႇတူဝ်ႁဝ်း။ ဢၼ်ဝႃႈယွၼ်းသူးပၼ်တႃႇတူဝ်ႁဝ်း ၸိူင်ႉၼင်ႇႁဝ်းယွၼ်းသူးပၼ်မၼ်းၼၼ်ႉ သူင်ႇပၼ်မဵတ်ႉတႃႇတူဝ်ၵဝ်ႇၼႆၵေႃႈ ပဵၼ်ဝႃႈ ဢၼ်ႁဝ်းၵႆႉဝႃႈ ၵူႈၵူႈၵူႈ တီႈႁဝ်းပဵၼ်ၵၼ် ၵူႈၵူႈ ဝႆႉၼႆၵေႃႈၼႆ ႁဝ်းၶိုၵ်ႉတူၺ်းၼေႃႈ။ လိူၵ်ႈဢဝ်ၽႃႇဝၼႃႇ ၵူၼ်းလႄႈ ဢမ်ႇမိူၼ်ၵၼ်လူး။ ၶႂ်ႈသူင်ႇမႃးၵေႃႈ သူင်ႇၼႃႇ၊ ၶႂ်ႈယွၼ်းမႃးၵေႃႈ သူင်ႇမႃး ႁူႉၼၼ်ႉၼႃႇ။ သူင်ႇမႃး လိူၵ်ႈဢဝ်ၽႂ်မၼ်း ႁဝ်းၶိုၵ်ႉတူၺ်းၼေႃႈ။ ႁဝ်းၶႃႈၶိုၵ်ႉတူၺ်းၼႆ ဢွၼ်ၵၼ်ၼင်ႈတူၺ်းႁေ ၼင်ႈတူၺ်းႁေ ၶိုၵ်ႉတူၺ်း ၼင်ႈယဵၼ်ယဵၼ်ၼႃႇ။ ႁဝ်းဢွၼ်ၵၼ်ၼင်ႈတူၺ်း ဝႆႉၸႂ်ႁဝ်းယဵၼ်လီ ဝႆႉၸႂ်ႁဝ်းဢူၼ်ႈ